မိူဝ်ႈလဵဝ်မၼ်းပဵၼ်တိုဝ်ႉတၢင်းလီ တႃႇသူတႃႇႁဝ်း ဢၼ်ႁဝ်းႁၼ်ထိုင်ဝႃႈ ပၢႆးပိင်ႇၺႃႇမိူင်းႁဝ်းၼၼ်ႉ ပေႃးႁဝ်းၵေႃႈ ၸဵမ်ပေႃႈၸဵမ်မႄႈၸဵမ်လုၵ်ႈ တႄႇဢဝ်ၽၢႆႇသိုၵ်းတႆး တႄႇဢဝ်ဝႃႈၽၢႆႇၸဝ်ႈသင်ႇၶႃႇတႆး ပေႃးပွင်ႇၸႂ်ႁေ ဢွၼ်ၵၼ်လႅၼ်ႈၸွမ်းလၢႆးလိၵ်ႈႁူမ်ႈတူဝ် ဢွၼ်ၵၼ်ၸွႆႈထႅမ်ပူၵ်းပွင်ပၢႆးပိင်ႇၺႃႇတႆးႁဝ်းၼႆ မိူဝ်ႈလဵဝ်ၵေႃႈ မိူင်းမၢၼ်ႈတေတႄႇပီၼႆႉ ႁဝ်းၵေႃႈဢွၼ်ၵၼ်တႄႇပီၼႆႉၼႆ ႁဝ်းၶႃႈပဵၼ် သိုင်ႁဝ်းမေႃႁၼ်တိုဝ်ႉတၢင်းၸိူင်ႉၼႆဝႃႈ ပိူၼ်ႈပဵၼ်ၸဝ်ႈပဵၼ်ၶုၼ်ၼေႃႈ ပိူၼ်ႈၼႆႉပဵၼ်ၸိူဝ်ႉယႂ်ႇၶိူဝ်းလူင်ၼၼ်ႉလႄႈ ၸဝ်ႈၵဝ်ႇသမ်ႉယွမ်းၵႃႈႁိုဝ်လႄႈ ၸဝ်ႈၵဝ်ႇသမ်ႉဢေႇဝႆႉၵႃႈႁိုဝ် ၸွင်ႇၶိုၼ်းယၢမ်ႈထၢမ်ယၢမ်ႈထတ်းတူၺ်း။ ပေႃးဝႃႈႁၼ်ပွင်ႇဝႃႈၸိူင်ႉၼၼ်ၼႆ ႁဝ်းလူဝ်ႇလႆႈ တူဝ်ဢမ်ႇပႆႇပဵင်း ႁူဝ်ၼမ်ႉဢမ်ႇပႆႇပဵင်းၵေႃႈ ၼမ်ႉၸႂ်တင်းထၢတ်ႈႁူဝ်ၸႂ်ႁဝ်းၼႆႉ ႁဝ်းလူဝ်ႇဝႆႉပဵင်းၵၼ် ႁဵတ်းၵႂႃႇၼႆ ပိင်ႇၺႃႇတႆးတီႈၼႆႈၼႆႉ လုၵ်ႉတီႈၼိုင်ႈယၢင်ႈၼိုင်ႈယၢင်ႈလူၺ်ႈ။ ၵႂၢမ်းဢင်းၵိတ်ႉၶဝ်ၵေႃႈဝႃႈၼႃႇၼႃႇ ၶၢဝ်းတၢင်းၵႆယၢၼ်လူင်ပဵၼ်ႁဵင်လၵ်းၼၼ်ႉ တေလႆႈတႄႇဢဝ်တီႈယၢင်ႈတိၼ်တမ်းလူင် ဢၼ်ထီႉၼိုင်ႈဝႃႈ တႄႇယၢင်ႈၼၼ်ႉဢေႃႈၼႆ။ ပေႃးၼႆ ပေႃးႁဝ်းၶဝ်တႄႇယၢင်ႈၵေႃႈ ႁဝ်းၶဝ်တေၶဵဝ်လႆႈၽၢႆႇၼႃႈ။ ၵၢၼ်သၢင်ႈတၢင်းႁႅင်းၵူၼ်းမိူင်းၼႆႉ ပေႃးဝႃႈဢမ်ႇဢဝ်တၢင်းႁူႉလႄႈ သၢင်ႈၼႆၵေႃႈ တႃႇတေလႅၵ်ႈလၢႆႈၼႆၵေႃႈ ဢမ်ႇပဵၼ်လႆႈ။ ၵၢၼ်သၢင်ႈၸိူဝ်ႉၶိူဝ်းၼၼ်ႉၵေႃႈ တွၼ်ႈၼၼ်ႉၼႃႇ ပေႃးဢမ်ႇယၢၼ်ၼိူဝ်ပၢႆးပိင်ႇၺႃႇႁေ သၢင်ႈၼႆၸိုင် ၸိူဝ်ႉၶိူဝ်းၼႆႉၵေႃႈ ဢမ်ႇမၼ်ႈၵိုမ်းလႆႈ။ လိူဝ်သေၼၼ်ႉသမ်ႉၼႆ ၵူၼ်းၼုမ်ႇမိူဝ်းၼႃႈၼႆႉ မၼ်းတေပဵၼ်ၽူႈဢွၼ်ႁူဝ်မႃးလႄႈ ပေႃးဝႃႈ ႁဝ်းဢမ်ႇထႅမ်သၢင်ႈတၢင်းႁူႉ ၼိူဝ်ၵူၼ်းၼုမ်ႇဝႆႉဝၼ်းမိူဝ်ႈၼႆႉၸိုင်ၼႆ ႁဝ်းၵေႃႈတေလႆႈၽူႈဢွၼ်ႁူဝ် ဢၼ်မီးတၢင်းႁူႉသင်မိူဝ်းၼႃႈမႃးထႅင်ႈ။ ၵွပ်ႈပိူဝ်ႈၼၼ်လႄႈၼႆၸိုင် ႁဝ်းၶႃႈတိုၵ်ႉလူဝ်ႇလႆႈဝႆႉၼမ်ႉၼၵ်း ၼိူဝ်ပၢႆးပိင်ႇၺႃႇ တွၼ်ႈတႃႇၵူၼ်းၼုမ်ႇတႆးႁဝ်းၶႃႈ မိူဝ်းၼႃႈတႄႉတႄႉ။ တႃမုင်ႈႁၼ်ၶၢဝ်းယၢဝ်းတႄႉၼႆႉ တွၼ်ႈတႃႇတေႁႂ်ႈတႆးႁဝ်းသိုပ်ႇပဵၼ်တႆးၵႂႃႇဝၼ်းမိူဝ်းၼႃႈ။ ပေႃးဝႃႈတႆးႁဝ်းၼႆႉ မီးၵဝ်ႉၵူင်းလႄႈၸုမ်းၾၢႆႇ ဢၼ်ၵႅၼ်ႇၶႅင် တႃႇတေၵႅတ်ႇၶႄပၼ် ၾိင်ႈလႄႈၵႂၢမ်းလၢတ်ႈၸိူဝ်းၼႆႉၼႆၸိုင်ၼႆႉ မိူဝ်းၼႃႈမႃးၼႆႉၼႆႉ လုၵ်ႈလၢၼ်ႁဝ်းလႄႈ ၶိူဝ်းႁဝ်းဢၼ်တေသိုပ်ႇၵႂႃႇဝၼ်းမိူဝ်းၼႃႈၼႆႉ တေပဵၼ်တႆးယူႇႁႃႉ ဢမ်ႇပဵၼ်ႁႃႉ ဢၼ်ဝႃႈၼၼ်ႉၼႆႉ ႁဝ်းဢမ်ႇမီးဢီႈသင် ႁပ်ႉပဝ်ႈလႆႈသင်သေမဵဝ်း။ ယွၼ်ႉပိူဝ်ႈၸိူင်ႉၼၼ် ၵၢၼ်ဢၼ်ၼႆႉ ၸူးပဵၼ်ၵၢၼ်လမ်ႇလွင်ႈမႃး။ ၵေႃႇတႆး ဢၼ်ၵၢၼ်ၵေႃႇသၢင်ႈၶွင်ၵေႃႇတႆး ၵၢၼ်ႁဵတ်းသၢင်ႈၶွင်ၵေႃႇတႆးၼႆႉ ၵဝ်ၶႃႈၵေႃႈႁၼ်ဝႃႈ မၼ်းတိုဝ်းလမ်ႇလွင်ႈ။ ၵွပ်ႈပိူဝ်ႈၸိူင်ႉၼၼ်ၼႆၸိုင် ၼႂ်းတႆးၼႆႉ ၵမ်ႈပႃႈၼမ် ႁဝ်းၶႃႈဢမ်ႇတွၼ်ႈမီးဝႆႉႁူင်းႁဵၼ်း ႁႄႉၵေႃႈ တေႁႂ်ႈပုၵ်းသၢင်ႈလုၵ်ႈဢွၼ်ႇၼုမ်ႇတႆးႁဝ်းၵေႃႈ ႁဝ်းၶႃႈဢမ်ႇတွၼ်ႈယၢမ်ႈမီးမႃး။ ၵမ်ႈပႃႈၼမ်မီးယူႇ တႃႇတေႁႂ်ႈယုၵ်ႉမုၼ်းၼမ်ႉၵတ်ႉၶွင်လုၵ်ႈဢွၼ်ႇၼႆႉ တေမီးယူႇသေတႃႉၵေႃႈ တွၼ်ႈတႃႇဝႃႈ တေႁႂ်ႈသၢင်ႈတူၼ်ႈၸႂ်ႁႂ်ႈတႆးႁဝ်း သိုပ်ႇပဵၼ်တႆးလႆႈသင် တေႁႂ်ႈႁဵတ်းႁႂ်ႈမီးမႃး ဢၼ်ၵႂၢမ်းတႆးႁဝ်းၶႃႈလၢတ်ႈဝႃႈ လႅၼ်ႈတၢႆလႅၼ်ႈပုတ်ႇ မိူၼ်ၸိူင်ႉၼၼ်ၼႃႇ ႁဝ်းဝႃႈ ဢၼ်ၸိူင်ႉၼၼ် ႁဝ်းၵူၺ်းလၢတ်ႈပဵၼ်ၶေႃႈၵႂၢမ်းမႃးလၢႆလၢႆၵူၺ်း။ ၵၢၼ်ၵေႃႇသၢင်ႈမၼ်း တွၼ်ႈယၢမ်ႈမီးမႃး၊ ၵၢၼ်ႁဵတ်းသၢင်ႈမၼ်း တွၼ်ႈယၢမ်ႈမီးမႃး။ မိူၼ်ၼင်ႇတီႈႁဝ်းယၢမ်ႈႁၼ်ယူႇတီႈလဵဝ်ၵေႃႈ ၵူၼ်းလူင်တႆးႁဝ်းၶႃႈ သဵင်ႈၵႂႃႇ၊ ၵူၼ်းၵတ်းၵတ်းၸိူဝ်းၼႆႉ သဵင်ႈၵႂႃႇ၊ မိူၼ်ၼင်ႇၸဝ်ႈသႅင်သိုၵ်းၶဝ်ၸိူဝ်းၼႆႉ သဵင်ႈၵႂႃႇ၊ ဢမ်ႇမီးၽႂ်ထူးတႅၼ်းမၼ်းလႆႈ။ မိူၼ်ၼင်ႇၸဝ်ႈၸၢင်ႉယွင်ႁူၺ်ႈၶဝ်ၸိူဝ်းၼႆႉ သဵင်ႈၵႂႃႇ၊ ၸိူဝ်းၼႆႉ ၽႂ်ၵေႃႈ ဢမ်ႇၸၢင်ႈမႃးပုတ်ႈတႅၼ်းလႆႈ တီႈယူႇၶွင်ၶဝ်။ ၵွပ်ႈဢၼ်ၼႆႉ မၼ်းပဵၼ်လွင်ႈႁဵတ်းၼၼ်ၼႆၸိုင် လွင်ႈၸုတ်ႈယွမ်းၶွင်တႆးႁဝ်းၶႃႈ ဢၼ်တွၼ်ႈယၢမ်ႈ ၵေႃႇသၢင်ႈမႃးၼမ်ႉၵတ်ႉၶွင်ၵူၼ်းၼုမ်ႇ လႄႈ ဢမ်ႇၸၢင်ႈ ဢမ်ႇသၢင်ႈမႃးလွင်ႈဝႃႈတေႁဵတ်းၵၢၼ် တႃႇတေသိုပ်ႇတႅၼ်းၶွင်ၵၢၼ်ၸိူဝ်ႉၶိူဝ်းၼႆႉ ဢမ်ႇတွၼ်ႈယၢမ်ႈၽိုၵ်းမႃး ၵႄႈတႃႇႁဝ်း ၵူၼ်းမႂ်ႇႁဝ်းလႄႈၼႆၸိုင် ဢၼ်ၼႆႉမၼ်းပဵၼ်လွင်ႈတူၵ်းသုမ်းၶွင်တႆးႁဝ်းၶႃႈမႃးဝႆႉ။ ၵွပ်ႈပိူဝ်ႈၸိူင်ႉၼႆ ဢၼ်ၵေႃႇတႆးႁဵတ်းယူႇယၢမ်းလဵဝ်ၼႆႉ ၶႃႈႁၼ်ဝႃႈမၼ်းမႅၼ်ႈတၢင်းၼိူဝ်သဵၼ်ႈတၢင်း ဢၼ်ႁဝ်းၶႃႈတေႁဵတ်းၵေႃႇသၢင်ႈၶွင်ၸိူဝ်ႉၶိူဝ်းႁဝ်း ၸိူင်ႉၼၼ်လႄႈ ၶႃႈဝႃႈဢၼ်ၼႆႉမၼ်းတိုဝ်းလမ်ႇလွင်ႈတႄႉတႄႉ။ ၵၢၼ်သၢင်ႈလမ်းၵတ်ႉၵူၼ်းၼုမ်ႇတႆးႁဝ်းၶႃႈ ယၢမ်းလဵဝ်ႁဝ်းၶႃႈႁဵတ်းမႃး မီးထိုင်ၸုၵ်းထီႉၸဵတ်းယဝ်ႉၶႃႈ။ ယိူင်းဢၢၼ်းမၼ်းတႄႉ တွၼ်ႈတႃႇဢီႈသင်လႃႇၼႆၸိုင်ၼႆ ႁဝ်းၶႃႈဢၢၼ်းၽိုၵ်းဢဝ်ၵူၼ်းၼုမ်ႇတႆးႁဝ်းၶႃႈ ၼိုင်ႈတႄႉၵေႃႈ ႁႂ်ႈမီးပႃး လမ်းၵတ်ႉၽၢႆႇပၢႆးဝူၼ်ႉ လႄႈ ႁႂ်ႈမီးပႃး ၾိင်ႈၺၢင်ႇလီ။ လိူဝ်သေၼၼ်ႉၼႆၸိုင်ၼႆ လမ်းၵတ်ႉၽၢႆႇလွင်ႈတၢင်းႁူႉၼိူဝ်လွင်ႈၵၢၼ်တႆးလႄႈ လမ်းၵတ်ႉပိုၼ်ႉထၢၼ်ဢိင်းလဵၼ်ႇၼႆႉ ပဵၼ်ပိူင်လူင်မၼ်းမီးဝႆႉၸိူင်ႉၼင်ႇၼၼ်။ တၢင်းႁူႉၼိူဝ်ၵၢၼ်ၸိူဝ်ႉၶိူဝ်းမီးမႃးၼႆၵေႃႈ ၵွမ်ႉၵူၺ်းႁႅင်းၸႂ်ဢၼ်ၶႂ်ႈႁဵတ်းၵၢၼ်ၸိူဝ်ႉၶိူဝ်းၼႆၵူၺ်း မၼ်းပႆႇၵုမ်ႇထူၼ်ႈလႆႈ။ ႁဝ်းၶႃႈလူဝ်ႇလႆႈမီးပႃးၼမ်ႉၵတ်ႉ။ ၼမ်ႉၵတ်ႉၼၼ်ႉ တေႁဵတ်းႁိုဝ်လႆႈမႃးလႃႇၼႆၸိုင်ၼႆ ၸွမ်းၼင်ႇႁဝ်းၶႃႈႁူႉၼၼ်ႉၼႃႇ လိၵ်ႈဢင်းၵိတ်ႉၼႆႉ ႁဵတ်းသင်ဢမ်ႇလူဝ်ႇလႆႈသွၼ်ၼႆ ၵွပ်ႈပိူဝ်ႈမၼ်းပဵၼ်လိၵ်ႈလုမ်ႈၾႃႉဝႆႉ။ ၸၼ်ႉၸွမ်ၵူႈမိူင်းမိူင်း ၵူႈၶိူဝ်းၶိူဝ်း တၢင်းႁူႉၵူႈမဵဝ်းမဵဝ်းၼႆႉ မႃးမီးဝႆႉၼႂ်းလိၵ်ႈဢင်းၵိတ်ႉၼႆႉဝႆႉ။ ၵွပ်ႈၼၼ် လုၵ်ႈတႆးႁဝ်းၶႃႈ ၵူႈၵေႃႉၵေႃႈ ၵိုင်ႇလီလႆႈမေႃဢင်းၵိတ်ႉၼႆႉ ၶႅၼ်ႇၶႅၼ်ႇ ၼင်ႇႁိုဝ်တေသိုပ်ႇႁဵၼ်းလႆႈ လိၵ်ႈဢင်းၵိတ်ႉထၢၼ်ႈသုင် ႁႂ်ႈပေႃးတေသိုပ်ႇလႅၼ်မိူင်းၵႆလႆႈ သိုပ်ႇႁဵၼ်းတေႃႇလႅၼ်မိူင်းၵႆၶႃႈဝႃႈ။ ဢၼ်ၼၼ်ႉလႆႈၼႆၸိုင်ၼႆ ႁဝ်းၶႃႈတေသိုပ်ႇပၼ်ပိုၼ်ႉထၢၼ် လိၵ်ႈဢင်းၵိတ်ႉတီႈၼၼ်ႈ။ ပိုၼ်ႉထၢၼ်ဢင်းၵိတ်ႉႁဝ်းၶႃႈတႄႉ ပေႃးတေၼိူင်းဢဝ်ပၢၼ်တီႈလဵဝ်ၼႆ ႁဝ်းၶႃႈတေႁွင်ႉဝႃႈ pre-intermediate level ၼၼ်ႉ မၼ်းလူဝ်ႇလႆႈၶၢမ်ႈပူၼ်ႉလႆႈတီႈၵႃလိၼႆၶႃႈ။ ႁဝ်းၶႃႈႁမ်ႉယုမ်ႇယမ်ဝႃႈ ၼႃႈၵၢၼ်တူင်ႉၼိုင်လုၵ်ႈႁဵၼ်းၼႆႉၵေႃႈ လမ်ႇလွင်ႈယူႇၼႆ။ ၸိူင်ႉႁိုဝ်လႃႇၼႆၸိုင် မိူၼ်ၼင်ႇဝႃႈ တႅမ်ႈဢဝ်ၵၢၼ်မေႃတိၼ်မေႃမိုဝ်း တႅမ်ႈဢဝ်လွင်ႈၵၢၼ်သူၼ်ၵၢၼ်ႁိူၵ်ႈ ၸိူဝ်းၼႆႉတင်းမူတ်းမူတ်းသမ်ႉ မၼ်းၵပ်းၵၢႆႇတင်း ၵၢၼ်ယူႇၵၢၼ်သဝ်းတႆးႁဝ်းဝႆႉလႄႈၼႆၸိုင် ႁဝ်းၶႃႈၵေႃႈ ႁဝ်းၶႃႈတိုၵ်ႉပၵ်းၸႂ်ၼိူဝ်လွင်ႈတၢင်းႁူႉ လၢႆးၽုၵ်ႇသွမ်ႈသၽႃႇဝ ႁဵတ်းသင်ႁၢင်ႈဝႃႈ လူဝ်ႇလႆႈၽုၵ်ႇသွမ်ႈသၽႃႇဝလႃႇၼႆၸိုင် တႆးႁဝ်းၵမ်ႈၼမ်ပဵၼ်ၸဝ်ႈႁႆႈၸဝ်ႈၼႃး လွင်ႈယူႇလီႁဝ်းၶႃႈ ငဝ်ႈငႃႇမၼ်းၵေႃႈ မၼ်းယူႇတီႈ ၵၢၼ်ၵိၼ်ၵၢၼ်ယႅမ်ႉႁဝ်းလႄႈ ၸင်ႇဝႃႈ လၢႆးၽုၵ်ႇသွမ်ႈသၽႃႇဝၼႆႉၼႆၸိုင် ႁဝ်းၶႃႈတိုၵ်ႉလူဝ်ႇလႆႈမေႃ ႁဵတ်းသင်ႁၢင်ႈလူဝ်ႇလႆႈမေႃလႃႇၼႆၸိုင် ဢၼ်ၼႆႉမၼ်းပဵၼ်လၢႆးဢၼ်လွတ်ႈၽေးသေပိူၼ်ႈသုတ်းသုတ်းလႄႈၼႆ ၸင်ႇဝႃႈ ၶဝ်လူဝ်ႇလႆႈႁဵတ်းၵၢၼ်ထူပ်းမိုဝ်း လုၵ်ႈႁဵၼ်းၸၢတ်ႈၸိူဝ်းၵႂႃႇႁဵၼ်းတႃႈၵုင်ႈၼႆႉၼႆ ဢမ်ႇၸႂ်ႈဝႃႈ မေႃသွၼ်ၵေႃႉလဵဝ် တေသွၼ်ပၼ်ႁႂ်ႈၶဝ်မေႃၼႆ မၼ်းဢမ်ႇပဵၼ်လႆႈၼႆ။ တူဝ်ၶဝ်ၼႆႉ တေလႆႈပဵၼ်ၵူၼ်းလဵပ်ႈႁဵၼ်းဢဝ်ႁင်းၶဝ် self study ၶႃႈၼေႃႈ။ မၼ်းလူဝ်ႇလႆႈပဵၼ်ၸိူင်ႉၼၼ်လႄႈ ၸင်ႇဝႃႈ လုၵ်ႈႁဵၼ်းဢၼ်ၸၢတ်ႈတေလိူၵ်ႈၵႂႃႇၸူးတႃႈၵုင်ႈၼႆႉၼႆ တေလႆႈမီးၼမ်ႉၵတ်ႉပဵင်းပေႃးၸိူင်ႉၼၼ်။ တေသွၼ်သင်လႃႇ ၼင်ႇႁိုဝ်လုၵ်ႈလၢၼ်ႁဝ်း ပေႃးတေသိုပ်ႇပဵၼ်တႆးၵႂႃႇဝၼ်းမိူဝ်းၼႃႈၼၼ်ႉၼႆႉ ပဵၼ်ၶေႃႈထၢမ်ဢၼ်ယႂ်ႇလူင်မၢၵ်ႈၵၼ်ၼေႃႈ။ ဝၼ်းမိူဝ်ႈၼႆႉၼႆႉ ႁဝ်းတေႁူႉၸၵ်းလွင်ႈတႆးႁဝ်းမဵဝ်းလဵဝ်ၵူၺ်းတႄႉ တႃႇတေၵႅတ်ႇၶႄလႄႈ ထိင်းသိမ်းမၼ်းၵႂႃႇၼႆႉ ပဵၼ်လွင်ႈယၢပ်ႇမႃး။ ယွၼ်ႉပိူဝ်ႈသင်လႃႇၼႆ ႁဝ်းတေႁူႉလွင်ႈႁဝ်းၵူၺ်း ဢမ်ႇႁူႉလွင်ႈႁိမ်းႁွမ်းႁဝ်း ဢမ်ႇႁူႉလွင်ႈၵၢၼ်လႅၵ်ႈလၢႆႈႁိမ်းႁွမ်းႁဝ်းၼႆၸိုင် တႃႇတေၸုၵ်းၸင်ႈလႆႈလႄႈ မီးၸႂ်ၶီႈၵႂႃႇလႆႈၼႂ်းၵႄႈပိူၼ်ႈၵၢင်ပိူၼ်ႈၼၼ်ႉၼႆႉ ဢၼ်ဝႃႈၼၼ်ႉ ပဵၼ်လွင်ႈယၢပ်ႇၽိုတ်ႇမႃး။ တီႈတႃႈၵုင်ႈၼႆႉ သွၼ်သင်လၢႆလၢႆလႃႇၼႆတႄႉ ႁဝ်းၶႃႈလႆႈၸႅၵ်ႇဝႆႉသီႇတွၼ်ႈ။ တွၼ်ႈထီႉၼိုင်ႈၼႆႉၵေႃႈ ႁိုင်ၶၢဝ်းယၢမ်း 3 လိူၼ်ၵၼ်ၼေႃႈ၊ တင်ႈတႄႇလိူၼ်မၢတ်ႉၶျ် တေႃႇပေႃးထိုင်လိူၼ်ၸုၼ်ႇၼႆႉ ႁဝ်းၶႃႈလႆႈသွၼ် ယွၼ်ႉပိူဝ်ႈဝႃႈ မိူၼ်ၶႃႈဝႃႈ မိူဝ်ႈၸဝ်ႉၼၼ်ႉ ႁဝ်းၶႃႈတေလႆႈႁူႉလွင်ႈၵၢၼ်လႅၵ်ႈလၢႆႈမိူင်းႁိမ်းႁွမ်းႁဝ်းၼႆလႄႈၼႆႉ လွင်ႈဢႃႇသီႇယၼ်ႇ ၼၼ်ႉၵေႃႈ လွင်ႈ Southeast Asia ၼႆႉ ၵႃႈတေလႆႈႁဵၼ်းႁူႉ။ ယွၼ်ႉၼၼ်လႄႈ 3 လိူၼ် ဢွၼ်တၢင်းသုတ်း ပွၵ်ႈထီႉၼိုင်ႈၼႆႉ ႁဝ်းသွၼ်လွင်ႈ Southeast Asia Studies ဢၼ်ၼႆႉတေလႆႈဝႃႈ ႁဵၼ်းႁူႉလွင်ႈမိူင်းႁိမ်းႁွမ်းႁဝ်းၶႃႈၵၼ်ၼေႃႈ၊ မိူင်းႁိမ်းႁွမ်းၼႂ်းၵုၼ်ဢေးသျႃးလူင်ၼႆႉ ႁဝ်းၶႃႈလႆႈႁဵၼ်းလွင်ႈၼၼ်ႉ။ ထိူမ်သွင် ဢၼ် 3 လိူၼ်ၼႆႉၼႆႉ ႁဝ်းၶႃႈႁဵၼ်းလွင်ႈ ASEAN and the roles of Myanmar in ASEAN ပုၼ်ႈၽွၼ်းလႄႈတင်း ပုၼ်ႈၽွၼ်းမိူင်းမၢၼ်ႈ ပေႃးႁဝ်းၵႂႃႇႁူမ်ႈၸွမ်းၼႂ်းဢႃႇသီႇယၼ်ႇ ၼႆၼၼ်ႉၶႃႈ။ လႄႈ လိူဝ်သေၼၼ်ႉၵေႃႈ ၼႆႉႁဵၼ်းပႃးလွင်ႈ persuasive writing ပေႃးဝႃႈႁဝ်းၶႃႈတေႁဵၼ်းၵေႃႈယဝ်ႉ တေႁဵတ်းသင်ၵေႃႈ တေၶႂ်ႈလၢတ်ႈၼႄလွင်ႈ ဢၢႆႇတီႇယႃႇ သေဢၼ်ၼၼ်ႉ တေၶႂ်ႈလၢတ်ႈၼႄပိူၼ်ႈဝႃႈ ႁႂ်ႈပိူၼ်ႈႁူႉၸွမ်း ဢၼ်ႁဝ်းႁဵၼ်းႁူႉသေဢၼ်ၼၼ်ႉၼႆႉ persuasive writing ၼႆႉ ဢမ်ႇမေႃဢမ်ႇပဵၼ်ၶႃႈၵၼ်ၼေႃႈ ၵွပ်ႈဝႃႈလုၵ်ႈႁဵၼ်းႁဝ်းၶႃႈ ယွၼ်ႉၼၼ်လႄႈ သွၼ်ပႃး persuasive writing ထႅင်ႈဢၼ်ၼိုင်ႈၵေႃႈ ႁဵၼ်းပႃးလွင်ႈဝႃႈ ယွၼ်ႉပိူဝ်ႈဝႃႈ သိင်ႇဝႅတ်ႉလွမ်ႉၼႆႉၵေႃႈ လမ်ႇလွင်ႈမႃးၶႃႈၼေႃႈ။ ဢၼ်ၼႆႉ ႁဝ်းၶႃႈဢမ်ႇႁူႉၸွမ်း လွင်ႈသၽႃႇဝ သိင်ႇဝႅတ်ႉလွမ်ႉ လႅၵ်ႈလၢႆႈၸိူဝ်းၼႆႉၵေႃႈ ဢမ်ႇႁူႉၵေႃႈ ဢမ်ႇလႆႈယဝ်ႉၼႆ ႁဝ်းၶႃႈလမ်ႇလွင်ႈဝႃႈ လူဝ်ႇလႆႈႁူႉ ၼႆလႄႈ ႁဝ်းသွၼ်ပႃးလွင်ႈ environment and art ၶႃႈၼေႃႈ။ ႁူဝ်ၶေႃႈသၢမ်ဢၼ်ၶႃႈ 3 လိူၼ်ထီႉသွင်ၼႆႉၵေႃႈ မေႃသွၼ်ဢၼ်ၸွႆႈၽိုၵ်းသွၼ်ယူႇတီႈတႃႈၵုင်ႈၼႆႉတႄႉၼႆႉ တေပဵၼ်ၵူၼ်းမိူင်းၼွၵ်ႈ ၵမ်ႈပႃႈၼမ်ၶႃႈၼေႃႈ။ ယွၼ်ႉပိူဝ်ႈဝႃႈ ႁဝ်းၶႃႈယိူင်းဢၢၼ်းဝႃႈ တႃႇတေႁႂ်ႈလႆႈႁဵၼ်းတေႃႇမိူင်းၵႆၶႃႈလူး၊ ယဝ်ႉၵေႃႈ တႃႇတေႁူႉဝႃႈ မိူင်းပိူၼ်ႈႁဵတ်းႁိုဝ်သၢင်ႈပၢႆးပိၺ်ႇၺႃႇပိူၼ်ႈ၊ လၢႆးပူင်သွၼ်ပိူၼ်ႈ၊ လၢႆးလၢတ်ႈလၢႆးၸႃလၢႆးသွၼ်ၸိူဝ်းၼႆႉ ႁဝ်းၶႃႈလူဝ်ႇလႄႈၼႆ ၸင်ႇဝႃႈလႆႈၶတ်းၸႂ်ႁႃမေႃသွၼ်ၼွၵ်ႈမိူင်းမႃး ၵမ်ႈပႃႈၼမ်ၶႃႈ။ ဢၼ်ႁဝ်းၶႃႈႁႃမႃး ၵမ်ႈပႃႈၼမ်ၼႆႉၵေႃႈၼႆ ပဵၼ်ၸိူဝ်းဢၼ်မႃးၸွႆႈထႅမ် ဢဝ်ၵၢင်ၸႂ်ဝႃႈၶႃႈၼေႃႈ၊ ဢဝ်ၸေႇတၼႃႇဝႃႈ တင်ႈတႄႇဢဝ်ဝႂ်ႁိူဝ်းမိၼ်ၵေႃႈ ၶဝ်လႆႈသိုဝ်ႉႁင်းၶေႃ၊ မႃးယူႇမႃးၵိၼ်တီႈၼႆႈၼႆၵေႃႈ ၶဝ်ၵေႃႈဢဝ်ငိုၼ်းသုၼ်ႇတူဝ်ၶွင်ၶဝ်ႁေ ၸႂ်ႉၸၢႆႇတင်းမူတ်းႁေ ယဝ်ႉၵေႃႈမႃးၽိုၵ်းသွၼ်ႁဝ်းၶႃႈ ၸိူင်ႉၼင်ႇၼၼ်။ လွင်ႈလီမၼ်းတႄႉၵေႃႈၼႆ လုၵ်ႈဢွၼ်ႇႁဝ်းၶႃႈ လုၵ်ႈႁဵၼ်းႁဝ်းၶႃႈၼႆႉ ယွၼ်ႉပိူဝ်ႈဝႃႈလႆႈၵပ်းသိုပ်ႇၵပ်းသၢၼ် လႆႈလၢတ်ႈတေႃႇမေႃသွၼ် ဢၼ်ၸိူဝ်းလၢတ်ႈၵႂၢမ်းဢင်းၵိတ်ႉၵမ်းသိုဝ်ႈလႄႈၼႆ ၶဝ်ၵေႃႈ ၵၢၼ်လၢတ်ႈၶဝ်လႄႈသင် ၵၢၼ်ထွမ်ႇၶဝ်လႄႈသင် တိူဝ်းၶိုၼ်ႈဝႆးမႃး။ ထႅင်ႈလွင်ႈၼိုင်ႈတႄႉၵေႃႈ ယွၼ်ႉပိူဝ်ႈဝႃႈ မေႃသွၼ်ၵူႈမိူင်းမိူင်းမႃး မေႃသွၼ်ၵူႈတီႈၵူႈတၢင်းမႃးလႄႈၼႆ မိူင်းပိူၼ်ႈႁဵတ်းႁိုဝ် ပဵၼ်ၸိူင်ႉႁိုဝ် ၽိင်ႈပိူၼ်ႈမီးၸိူင်ႉႁိုဝ် ယဝ်ႉၵေႃႈ ပၢႆးပိၺ်ႇၺႃႇပိူၼ်ႈ ပိူၼ်ႈပဵၼ်ၸိူင်ႉႁိုဝ် တၢင်းႁူႉတၢင်းႁၼ် မေႃသွၼ်ၵူႈၵေႃႉၵေႃႉၼႆႉၼႆ လႆမႃးၸူးထိုင်လုၵ်ႈႁဵၼ်းႁဝ်းၶႃႈလႄႈၼႆ ၶဝ်ၵေႃႈလႆႈတၢင်းဝူၼ်ႉလၢႆလၢႆမဵဝ်း။ မေႃသွၼ်ၵေႃႉၼိုင်ႈလႄႈၵေႃႉၼိုင်ႈၵေႃႈ ဝူၼ်ႉဢမ်ႇမိူၼ်ၵၼ်ၶႃႈလူး။ ယွၼ်ႉၶဝ်ၵေႃႈလႆႈတၢင်းဝူၼ်ႉလၢႆလၢႆမဵဝ်း လႆႈတၢင်းႁၼ်ထိုင်လၢႆလၢႆမဵဝ်းၼႆ ၶဝ်ၵေႃႈတိူဝ်းႁဵတ်းႁႂ်ႈၶဝ်မီးတၢင်းႁၼ်ထိုင် တၢင်းဝူၼ်ႉၸိူဝ်းၼႆႉ လၢႆလွၵ်းလၢႆၸဵင်ႇမႃးၶႃႈ။ Transcribe. To scribe. So here we are practicing our listening skills, yeah? Listening and writing, yeah? So hi there. What we've done over the past few weeks, we've been practicing the standard range of English skills, from reading and writing to comprehension and listening and speaking. They're all very intelligent, very keen, very eager learners. They're quick to learn, they're very intelligent, which for me makes my life wonderful because teaching them is a pleasure. The students are great, the organisation is great, love being here. Yeah, looking forward to working with Gudai in the future. Yeah. One is, but you don't want more homework, do you? I would like you to practice your listening. So, because our time is limited together, I would like for you to practice your listening when I'm not here. 5 minutes. 5 minutes. As accurate as you can. Listen and just try your best for 5 minutes. The first 5 minutes. Yeah? I think it goes for, I don't know how ဝၢႆးသေ 6 လိူၼ်ယဝ်ႉၼႆ ႁဝ်းၶႃႈလႆႈတႄႇမႃး လဵပ်ႈႁဵၼ်း TOEFL ၶႃႈၼေႃႈ။ ယွၼ်ႉပိူဝ်ႈသင်လႃႇၼႆ ယိူင်းဢၢၼ်းဢၼ်ၼိုင်ႈ ဢၼ်လႆႈၽိုၵ်းသွၼ်ယူႇတီႈတႃႈပုၵ်ႈၼႆႉၵေႃႈ တွၼ်ႈတႃႇတေသိုပ်ႇႁဵၼ်းတေႃႇလႆႈမိူင်းၵႆ။ ယွၼ်ႉပိူဝ်ႈဝႃႈ ပၢႆးပိင်ႇၺႃႇၼႂ်းမိူင်းမၢၼ်ႈၼႆႉ ႁဝ်းၶႃႈ ဢမ်ႇၸၢင်ႈလႆႈၸႂ်ယႂ်ႇလႆႈႁူဝ်ပၢၵ်ႇတဵမ် တႃႇႁဝ်းတေသၢင်ႈၶိုၼ်းၸိူဝ်ႉၶိူဝ်းႁဝ်း တႃႇႁဝ်းတေၵႅတ်ႇၶႄႁဝ်းလႆႈၸိူဝ်ႉၶိူဝ်းႁဝ်း မိူဝ်းၼႃႈၼႆႉၼႆၸိုင် တၢင်းႁူႉလႄႈ ပၢႆးပိင်ႇၺႃႇမွၵ်ႈၼႂ်းမိူင်းမၢၼ်ႈၼႆႉၵူၺ်းတႄႉ ႁဝ်းၶႃႈယုမ်ႇယမ်ဝႃႈ မၼ်းပႆႇၵုမ်ႇထူၼ်ႈလႆႈ မၼ်းပဵၼ်ပိုၼ်ႉထၢၼ်မၼ်းယူႇ ၵူၺ်းၵႃႈ မၼ်းၵုမ်ႇထူၼ်ႈလႆႈ။ ယွၼ်ႉၼၼ်လႄႈ ၵႃႈတေလႆႈသူင်ႇႁဵၼ်းတေႃႇမိူင်းၵႆ ႁႂ်ႈလႆႈတၢင်းႁူႉတၢင်းမေႃ ႁၼ်ပိူၼ်ႈလၢႆးပိူၼ်ႈႁဵတ်းသၢင်ႈၸိူဝ်းၼႆႉ ႁဝ်းၶႃႈ ၸင်ႇတေမႃးႁူႉလႆႈဝႃႈ ဢၼ်ပိူၼ်ႈႁဵတ်း ဢၼ်ပိူၼ်ႈသၢင်ႈ ဢၼ်ပိူၼ်ႈပဵၼ်ယူႇ မိူင်းႁိမ်းႁွမ်းႁဝ်း လႄႈ မိူင်းဝၼ်းတူၵ်းၸိူဝ်းၼႆႉၼႆႉ ႁဝ်းတေဢဝ်မႃးၸႂ်ႉတိုဝ်းလႆႈ ၼႂ်းၵၢၼ်သၢင်ႈၸိူဝ်ႉၶိူဝ်းႁဝ်း ၵၢၼ်သၢင်ႈမိူင်းႁဝ်းတီႈလႂ်ၼႆ တွင်ႈႁႃ ၵဵပ်းဢဝ်မႃးတူဝ်ယၢင်ႇမိူင်းပိူၼ်ႈလႄႈ လၢႆးႁဵတ်းသၢင်ႈလီလီမိူင်းပိူၼ်ႈၸိူဝ်းၼၼ်ႉၶႃႈၼေႃႈ။ ယွၼ်ႉၼၼ်လႄႈ တွင်းဝႃႈ တီႈတႃႈၵုင်ႈၼႆႉ ယိူင်းဢၢၼ်းဢၼ်ၼိုင်ႈၼႆႉ တႃႇတေႁဵၼ်းတေႃႇလႆႈမိူင်းၵႆ။ ယွၼ်ႉၼၼ်လႄႈ ပေႃးဝၢႆးသေ 6 လိူၼ်ၽိုၵ်းသွၼ်ယဝ်ႉၼႆ ၵႃႈတေလႆႈႁဵၼ်း TOEFL ၶႃႈၼေႃႈ။ TOEFL ၼႆႉတႄႉ မၼ်းပဵၼ် ၸၼ်ႉမၵ်းထၢၼ်ႈဢၼ်ၼိုင်ႈ တႃႇတေၶဝ်ႈႁဵၼ်းတေႃႇလႆႈၼႂ်းၸၼ်ႉၸွမ်ပိူၼ်ႈ။ ယွၼ်ႉၼၼ်လႄႈ လႆႈႁဵၼ်း TOEFL ၶၢဝ်းယၢမ်းတေႁိုင်ယူႇ 4 လိူၼ်။ ပေႃးဝႃႈႁဵၼ်း 4 လိူၼ်ယဝ်ႉ တူဝ်ႈၵႂႃႇၼႆၵေႃႈ တေလႆႈတွပ်ႇ TOEFL ၶႃႈ။ တွပ်ႇႁႄ ၸိူဝ်းၼၼ်ႉ သင်ၸိူဝ်ႉဝႃႈ ၶဝ်လႆႈဝၢၵ်ႈၶဝ် 500 ၶိုၼ်ႈၼိူဝ်ၼႆၵေႃႈ ၶဝ်ၵေႃႈတေမီးတိုဝ်ႉတၢင်း တႃႇတေႁဵၼ်းတေႃႇလႆႈ ၸၼ်ႉၸွမ်ၼွၵ်ႈမိူင်း ၸိူဝ်းၼၼ်ႉၶႃႈၼေႃႈ။ ဢၼ်ၼႆႉပဵၼ် ၶၢဝ်းတၢင်း 10 လိူၼ် ဢၼ်လႆႈၽိုၵ်းသွၼ်ၶႃႈ။ ပေႃးဝႃႈဝၢႆးသေ 10 လိူၼ်ၼႆႉ သမ်ႉႁဵတ်းသင်လႃႇၼႆ တွၼ်ႈထီႉသီႇၼႆႉ ႁဝ်းၶႃႈလႆႈမီးဝႃႈ သပ်းလႅင်းၼႄၶဝ်လွင်ႈ မီးၸၼ်ႉၸွမ်သင်လၢႆလၢႆ ဢၼ်လုၵ်ႈႁဵၼ်းႁဝ်းတေတၢဝ်းလႆႈ သူးၵၢၼ်ႁဵၼ်းၶႃႈၼေႃႈ။ မီး ၶူင်းၵၢၼ်ဢီႈသင်လၢႆလၢႆ တီႈဢၼ်ႁဝ်းတေလႆႈသူးၵၢၼ်ႁဵၼ်း။ ပေႃးဝႃႈႁဝ်းၵႂႃႇႁဵၼ်းတေႃႇၼႆ ႁႂ်ႈမၼ်းမီး သပ်ႉၸႅၵ်ႉ မီးႁိုဝ်လၢႆလၢႆ သပ်ႉၸႅၵ်ႉ ၸိူဝ်းၼၼ်ႉသမ်ႉ တေလႆႈမီးၼမ်ႉၵတ်ႉၸိူင်ႉႁိုဝ်လၢႆလၢႆ ၸိူဝ်းၼႆႉ ႁဝ်းၶႃႈလႆႈသိုပ်ႇ ၽိုၵ်းသွၼ်ၵေႃႈဝႃႈၶႃႈ လႆႈတေလႆႈဝႃႈ ၸႅၵ်ႇၽႄ သပ်းလႅင်းၼႄၶဝ်လွင်ႈ ၶေႃႈမုၼ်းလွင်ႈ ယူႇၼီႇဝႃႇသီႇတီႇ လွင်ႈ ဢေႃႇပၢၼ်ႇထူႇၼီႇတီႇ တွၼ်ႈတႃႇ သၵေႃးလႃးသျိပ်ႉ ၸိူဝ်းၼႆႉၶႃႈၼေႃႈ။ ၼႆႉႁဝ်းၶႃႈလႆႈၸတ်းႁႅၼ်းဝႆႉသီႇတွၼ်ႈ တွၼ်ႈတႃႇတီႈတႃႈၵုင်ႈၼႆႉ။ လွင်ႈႁဝ်းၶႃႈမုင်ႈမွင်းၼႆႉ လႄႈလွင်ႈယိူင်းဢၢၼ်းႁဝ်းၶႃႈပဵၼ်ဢီႈသင်ၼႆၸိုင် လုၵ်ႈႁဵၼ်းၵူႈၵေႃႉၼႆႉ လူဝ်ႇလႆႈလမ်းၵတ်ႉလိင်းလဵတ်ႈ လူဝ်ႇလႆႈထၢၼ်ႈသုင်ပဵင်းပေႃးတေႃႇၵၢၼ်သိုပ်ႇႁဵၼ်းတေႃႇလႅၼ်မိူင်းၵႆလႆႈ။ လိူဝ်သေၼၼ်ႉသမ်ႉ လုၵ်ႈႁဵၼ်းၸိူဝ်းၶဝ်ၶဝ်ယူႇတီႈတႃႈၵုင်ႈၼႆႉၸိုင် ၵွပ်ႈပိူဝ်ႈဝႃႈတီႈတႃႈၵုင်ႈၼႆႉ မီးၸုမ်းၵူႈၸုမ်းၸုမ်း မီးၸၢဝ်းၶိူဝ်းလၢႆလၢႆၸိူဝ်ႉၶိူဝ်း ပိူဝ်ႈၼၼ် ၵၢၼ်ထႅမ်သၢင်ႈၸိူဝ်ႉၶိူဝ်းပိူၼ်ႈၼၼ်ႉ ႁႂ်ႈၶဝ်လႆႈသိုပ်ႇလဵပ်ႈႁဵၼ်း ဝႃႈပိူၼ်ႈႁဵတ်းႁိုဝ်သၢင်ႈၸိူဝ်ႉၶိူဝ်းပိူၼ်ႈ ပိူၼ်ႈႁဵတ်းလွင်ႈၶိုၼ်ႈယႂ်ႇမႂ်ႇသုင်ၶွင်ပိူၼ်ႈၼႆႉ ႁႂ်ႈၶဝ်လႆႈမီးတိုဝ်ႉတၢင်း လႆႈလဵပ်ႈႁဵၼ်းၸိူဝ်းၼၼ်ႉလႄႈ ၸင်ႇလႆႈပွႆႇႁဵၼ်းတီႈတႃႈၵုင်ႈ။ တီႈတႃႈၵုင်ႈသမ်ႉ မၼ်းသမ်ႉလီထႅင်ႈမဵဝ်းၼိုင်ႈ ၸိူင်ႉႁိုဝ်လႃႇၼႆၸိုင် ၵွပ်ႈပိူဝ်ႈဝႃႈ မေႃသွၼ်ဢၼ်တေမႃးၽိုၵ်းသွၼ်ပၼ်ၶဝ်ၼၼ်ႉၼႆၸိုင်ၼႆႉ ၼင်ႇႁိုဝ်တေယုၵ်ႉပၼ်လမ်းၵတ်ႉလိင်းလဵတ်ႈၶဝ်လႆႈ ၶဝ်ၵေႃႈလူဝ်ႇလႆႈ ထူပ်းၺႃးတင်းမေႃသွၼ် ဢၼ်လၢတ်ႈတူဝ်ၶဝ်ပဵၼ်ဢိင်းၵလဵတ်ႈတႄႉတႄႉ လၢတ်ႈၵႂၢမ်းဢိင်းၵလဵတ်ႈတႄႉတႄႉ ၸိူင်ႉၼၼ်ၼၼ်ႉလႄႈၼႆႉ တီႈတႃႈၵုင်ႈၼႆႉသမ်ႉ မၼ်းပဵၼ်တိုဝ်ႉတၢင်းဢၼ်လီမဵဝ်းၼိုင်ႈ။ မေႃသွၼ်ဢၼ်ၸႃႉတေလုၵ်ႉၼွၵ်ႈမိူင်းမႃးႁေလႄႈ မႃးႁဵတ်းၵၢၼ်ၵၼ်ၼၼ်ႉလႆႈၵမ်းသိုဝ်ႈၼႆႉသမ်ႉ တီႈတႃႈၵုင်ႈႁၢမ်ႈတိူဝ်းငၢႆႈလူမ်လိူဝ်သေမိူင်းတႆးလႄႈ ၸင်ႇဝႃႈတႃႈၵုင်ႈၼႆႉ မၼ်းပဵၼ်တိုဝ်ႉတၢင်းဢၼ်လီသေပိူၼ်ႈ။ လိူဝ်သေၼၼ်ႉသမ်ႉ ထႅၵ်ႉၼူဝ်ႇလူဝ်ႇၵျီႇၵူႈမဵဝ်းမဵဝ်း သမ်ႉပပ်ႉဝႃႈ ၵူႈလွင်ႈလွင်ႈၸိူဝ်းၼႆႉသမ်ႉၼႆႉ တီႈတႃႈၵုင်ႈၼႆႉ မၼ်းတိူဝ်းႁႃလႆႈငၢႆႈလိူဝ်သေမိူင်းတႆးလႄႈ ၸင်ႇဝႃႈႁဝ်းၶႃႈလႆႈၵႂႃႇသၢင်ႈတီႈတႃႈၵုင်ႈ။ သမ်ႉတေႁဵတ်းႁိုဝ်လိူၵ်ႈလႃႇ ပေႃးၼၼ် လုၵ်ႈႁဵၼ်းဢၼ်တႃႇတေသိုပ်ႇႁဵၼ်းထႅင်ႈလႅၼ်မိူင်းၵႆၼႆၸိုင်ၼႆႉ တီႈတႃႈၵုင်ႈၼၼ်ႉတႄႉ ဢမ်ႇၵႃးၵူၺ်းဝႃႈၾိင်ႈယၢမ်ႈ ဢမ်ႇၵႃးၵူၺ်းဝႃႈၵၢၼ်မေႃဢဝ်ပုၼ်ႈၽွၼ်း ဢမ်ႇၵႃးၵူၺ်းဝႃႈလွင်ႈႁူႉဝႃႈ ပုၼ်ႈၽွၼ်းၸိူဝ်ႉၶိူဝ်းတူဝ်ၸဝ်ႈၵဝ်ႇၼၼ်ႉၼႆၸိုင်ၼႆႉ ၶဝ်လူဝ်ႇလႆႈၵတ်ႉၶႅၼ်ႇပႃးလွင်ႈလဵၼ်ႈဢိင်းၵလဵတ်ႈ။ လဵၼ်ႈဢိင်းၵလဵတ်ႈ ဢၼ်မိူဝ်ႈၵႆႈဝႃႈ တေလႆႈၵတ်ႉၶႅၼ်ႇၸိူင်ႉႁိုဝ်လႃႇၼႆၸိုင်ၼႆႉ ႁဝ်းၶႃႈတေဢဝ် ဢၼ်ႁွင်ႉဝႃႈ TOEFL score ၼႆႉ မၼ်းလူဝ်ႇလႆႈ မိူဝ်ႈပူၼ်ႉမႃးတႄႉ 500 ၶိုၼ်ႈၵူၺ်း ယၢမ်းလဵဝ်တႄႉ ပဵၼ်ၶေႃႈသဵင်ႈတႃႇမၼ်းၼမ်တႄႉတႄႉဢႃႈ။ ပေႃးဝႃႈ TOEFL score ႁဝ်းလႆႈသုင်လႆႈၶႃႈၵေႃႈ တိုဝ်ႉတၢင်းတႃႇတေသိုပ်ႇႁဵၼ်းတေႃႇလႅၼ်မိူင်းၵႆ ဢမ်ႇၼၼ်ၵေႃႈ တႃႇတေလႆႈ သူးၵၢၼ်ႁဵၼ်းတေႃႇလႅၼ်မိူင်းၵႆၼႆႉ မၼ်းတေတိူဝ်းငၢႆႈလိူဝ်သေတၢင်ႇမဵဝ်း မၼ်းမီးဝႆႉၸိူင်ႉၼၼ်ၶႃႈ။ တေႃႈလဵဝ်ၼႆႉ ၶႃႈမႃးလဵပ်ႈႁဵၼ်း Bachelor of Management တီႈႁူင်းႁဵၼ်းၸၼ်ႉၸွမ် Stamford ၶႃႈ။ ႁဵတ်းႁိုဝ်ၶႃႈလဵပ်ႈႁဵၼ်းပၢႆးၼႆႉၼႆၸိုင် ယွၼ်ႉပိူဝ်ႈဝႃႈ ပၢႆးၼႆႉၼႆႉ မၼ်းတေပႃးၵၢၼ်ၸတ်းၵၢၼ်ၵုင်ႇၵူၼ်း ၵၢၼ်ၸတ်းၵၢၼ်ဢွပ်ႉၾိတ်ႉ ၵၢၼ်ၸတ်းၵၢၼ်ႁူမ်ႈၸုမ်းၸိူဝ်းၼႆႉယဝ်ႉၶႃႈ။ ၽွၼ်းလီၶွင်လႆႈမႃးယူႇတီႈမိူင်းၵွၵ်ႇၼႆႉတႄႉ ၶႃႈလႆႈၵၢၼ်ၵပ်းသိုပ်ႇၵပ်းသၢၼ်တင်းၵူၼ်းၵူႈမိူင်းမိူင်း ယဝ်ႉၵေႃႈ ၸုမ်းၵုမ်ၸုမ်းၸုမ်းၼၼ်ႉၶႃႈၼႃႇ။ ယွၼ်ႉပိူဝ်ႈလႆႈၵပ်းသိုပ်ႇၵပ်းသၢၼ်ၼႆၸိူင်ႉၼႆၼႆႉ ႁဝ်းၸၢင်ႈမႃးဢဝ်တူဝ်ယၢင်ႇၵူႈမိူင်းမိူင်းႁေ မိူဝ်းၸႂ်ႉတိုဝ်းလႆႈၼႂ်းတူဝ်ၵူၼ်းတႆးႁဝ်းသေဢမ်ႇၵႃး မီးလွင်ႈဢဝ်ပုၼ်ႈၽွၼ်းၸိူင်ႉၼႆၵေႃႈ တေတဵမ်ထူၼ်ႈမႃးၶႃႈ။ ယွၼ်ႉပိူဝ်ႈဝႃႈ လႆႈယူႇၵေႃႉလဵဝ် လႆႈပိုင်ႈဢိင်တူဝ်ၸဝ်ႈၵဝ်ႇလႄႈ ဢီႈသင်သေဢမ်ႇဝႃႈ လွင်ႈဢဝ်ပုၼ်ႈၽွၼ်းၼိူဝ်တူဝ်ၸဝ်ႈၵဝ်ႇတႄႉ တိူဝ်းသုင်မႃးၶႃႈ။ ၸူဝ်ႈပၢၼ်လႆႈမႃးပဵၼ်လုၵ်ႈႁဵၼ်းၼွၵ်ႈမိူင်းတႄႉ ၶႃႈႁၼ်ဝႃႈ မၼ်းၵေႃႈပႅၵ်ႇပိူင်ႈၵၼ်တင်းပဵၼ်လုၵ်ႈႁဵၼ်းၼႂ်းမိူင်းယူႇၶႃႈ။ ပေႃးတေဢဝ်ၵၢၼ်ႁဵၼ်းဝႃႈၸိုင် မေႃသွၼ်လႄႈ ၶိူင်ႈၸႂ်ႉၼႂ်းၵၢၼ်ႁဵၼ်းၸိူဝ်းၼႆႉ မၼ်းတိူဝ်းၶိုၼ်ႈၸၼ်ႉလုမ်ႈၾႃႉလႄႈ မၼ်းတိူဝ်းပဵၼ်လွင်ႈၵမ်ႉထႅမ်တႃႇလုၵ်ႈႁဵၼ်းတႄႉတႄႉဢေႃႈ။ လွင်ႈလီသူၼ်ၸႂ်ပၢႆး BA English ဢၼ်ၶႃႈႁဵၼ်းယူႇၼႆႉ ဢၼ်ၼိုင်ႈတႄႉ ဢမ်ႇၵွမ်ႉၵူၺ်းဝႃႈ သွၼ်ၽႃႇသႃႇဢင်းၵိတ်ႉလၢႆလၢႆၵူၺ်း၊ မၼ်းပႃးလၢႆးပူင်သွၼ်လႄႈ တႄႇၸႃႉၸဵမ်ဢဝ်ၵၢၼ်ၸတ်းၵၢၼ်ၼႂ်းႁွင်ႈႁဵၼ်း ႁႂ်ႈပေႃးထိုင်တီႈၼၼ်ႉလႄႈသင် တေႁဵတ်းႁိုဝ်ႁႂ်ႈလုၵ်ႈႁဵၼ်းၶဝ်ပေႃးသူၼ်ၸႂ်လႄႈ ပွင်ႇၸႂ်ၸွမ်းလွင်ႈၵၢၼ်ႁဵၼ်းႁဝ်းၼၼ်ႉလႄႈ ၶႃႈယုမ်ႇယမ်ဝႃႈ မိူဝ်းၼႃႈမႃး ၶႃႈတေဢဝ်ၵႂႃႇၸႂ်ႉလႆႈၼႂ်းၵၢၼ်သၢင်ႈပၢႆးပိင်ႇၺႃႇတႆးႁဝ်းၶႃႈဢေႃႈ။ တေႃႈလဵဝ် ၶႃႈမႃးႁဵၼ်းတီႈၸၼ်ႉၸွမ် Webster တီႈႁူဝ်ႁိၼ်။ ၶႃႈမႃးႁဵၼ်းပၢႆး International Relations ဢၼ်ႁဵၼ်းလွင်ႈၵၢၼ်ၵပ်းသိုပ်ႇၵပ်းသၢၼ် ၼႂ်းၵႄႈၵူႈမိူင်းမိူင်း ဢိင်ၼိူဝ်ႁူဝ်ၶေႃႈၵၢၼ်မိူင်း ၵၢၼ်သိုၵ်း ၵၢၼ်မၢၵ်ႈမီး လႄႈ ၵၢၼ်တေႃႇၵူၼ်းၸိူဝ်းၼၼ်ႉ။ လွင်ႈလီၼိုင်ႈဢၼ်တႄႉၵေႃႈ ယွၼ်ႉပိူဝ်ႈမီးတႆးၵေႃႉ ဢၼ်လုၵ်ႉတီႈၵူႈမိူင်းမိူင်းၸိူဝ်းၼႆႉမႃးၼၼ်ႉလႄႈ သင်ၸိူဝ်ႉဝႃႈ ပေႃးႁဝ်းမီးလွင်ႈၵၢၼ်ဢုပ်ႇဢူဝ်းၼႂ်းႁွင်ႈႁဵၼ်းၸိူဝ်းၼႆႉၼႆ ၶႃႈလႆႈႁပ်ႉႁူႉတၢင်းဝူၼ်ႉတၢင်းၶႆႈၸႂ်ၶွင်ၵူၼ်းၵူႈမိူင်းမိူင်း။ လွင်ႈသဵင်တႃႉၶႃႈတႄႉ ယွၼ်ႉလႆႈမႃးႁဵၼ်းၸွမ်းလုၵ်ႈႁဵၼ်းမိူင်းဝၼ်းတူၵ်း ဢၼ်ၽႃႇသႃႇငဝ်ႈၶဝ်ဝႃႈပဵၼ်ဢင်းၵိတ်ႉဝႆႉဢေႃႈၼၼ်ႉလႄႈ ၶႃႈလႆႈႁဵၼ်းလိူဝ်ၶဝ်သွင်ပုၼ်ႈ မၢင်ပွၵ်ႈမႃးသၢမ်ပုၼ်ႈ မၢင်ပွၵ်ႈမႃးသီႇပုၼ်ႈ ၶႃႈၼႃႈၶႃႈ။ မႂ်ႇသုင်ၶႃႈ။ ၵၢၼ်လႆႈမႃးလဵပ်ႈႁဵၼ်း ပၢႆးသၢႆတူင်ႇဝူင်းၵူၼ်း တီႈၸၼ်ႉၸွမ်ၵဵင်းမႂ်ႇၼႆႉ မၼ်းမီးတိုဝ်ႉတၢင်းတင်းၼမ်လိူတ်ႈလၢႆ ၵဵဝ်ႇၵပ်းလွင်ႈတူင်ႇဝူင်းၵူၼ်း ႁဝ်းၶႃႈလႆႈလဵပ်ႈႁဵၼ်းႁူႉ။ ၼွၵ်ႈလိူဝ်သေဝႃႈ လႆႈလဵပ်ႈႁဵၼ်း လိၵ်ႈလၢႆးၼႂ်းႁွင်ႈႁဵၼ်းယဝ်ႉ ႁဝ်းၶႃႈလႆႈမီးတူဝ်တိုဝ်ႉတၢင်း ၵႂႃႇလဵပ်ႈႁဵၼ်းၼႂ်းတူင်ႇဝူင်းၵူၼ်းပိူၼ်ႈ မိူင်းပိူၼ်ႈ ပိူၼ်ႈႁဵတ်းသၢင်ႈၸိူဝ်ႉၶိူဝ်းပိူၼ်ႈ ပိူၼ်ႈႁဵတ်းသၢင်ႈမိူင်းပိူၼ်ႈ ဢၼ်ၸိူဝ်းၼႆႉ မၼ်းႁဵတ်းႁႂ်ႈႁဝ်းၶႃႈလႆႈတိုဝ်ႉတၢင်းလီ ယဝ်ႉၵေႃႈလႆႈလဵပ်ႈႁဵၼ်း ပုၼ်ႈတႃႇတူဝ်ႁဝ်းၶႃႈလႄႈသင် ပုၼ်ႈတႃႇလုၵ်ႈလၢၼ်ႁဝ်းၶႃႈ မိူဝ်းၼႃႈလႄႈသင် ႁႂ်ႈပဵၼ်ၽွၼ်းလီတွၼ်ႈတႃႇ ၼႂ်းၵၢၼ်သၢင်ႈတႆးႁဝ်းၶႃႈ ဝၼ်းမိူဝ်းၼႃႈ ၶႃႈႁၼ်ထိုင်ၸိူင်ႉၼႆၶႃႈ။ မႂ်ႇသုင်ၶႃႈ ၸိုဝ်ႈၶႃႈႁွင်ႉၼၢင်းမူၺ်သႅင် ၶႃႈယူႇဝဵင်းၼမ်ႉၶမ်းၶႃႈ။ တေႃႈလဵဝ်ၼႆႉ ၶႃႈမႃးႁဵၼ်း ပၢႆးသၢႆတူင်ႇၵူၼ်း ယူႇတီႈၸၼ်ႉၸွမ်ၵဵင်းမႂ်ႇၶႃႈ။ ဢၼ်ႁဝ်းလႆႈမႃးႁဵၼ်းယူႇတီႈၸၼ်ႉၸွမ်ၵဵင်းမႂ်ႇၼႆႉ ႁဝ်းမီးတိုဝ်ႉတၢင်းလႆႈလဵပ်ႈႁဵၼ်း တူင်ႇၵူၼ်း တီႈၼႂ်းမိူင်းထႆး ယဝ်ႉၵေႃႈ တၢင်ႇတီႈလၢႆတီႈလၢႆလႅၼ်ၶႃႈ။ ပေႃးယဝ်ႉ ႁဝ်းၶႃႈလႆႈမီးတိုဝ်ႉတၢင်း ၵႂႃႇႁဵၼ်းထႅင်ႈတၢင်ႇမိူင်း မိူၼ်ၸိူင်ႉမိူင်းလၢဝ်း မိူင်းဝႅတ်ႉၼၢမ်း မိူင်းသိင်ႇၵပူဝ်ႇ ယဝ်ႉၵေႃႈ မိူင်းၶူဝ်းရီးယႃး ၸၢၼ်းၶႃႈ။ လိူဝ်သေၼႆႉ ဢၼ်ႁဝ်းလႆႈၵႂႃႇလဵပ်ႈႁဵၼ်းၼႆႉၼႆႉ ႁဵတ်းႁႂ်ႈႁဝ်းတိုၵ်ႉမီးတိုဝ်ႉတၢင်းလႆႈလဵပ်ႈႁဵၼ်းလွင်ႈၵူႈမိူင်းမိူင်း ဝႃႈၵူၼ်းၼုမ်ႇၶဝ် ၶဝ်တူင်ႉၼိုင်ႁဵတ်းၵၢၼ်သင် ၸိူင်ႉၼႆၶႃႈ။ ပေႃးယဝ်ႉ ႁဝ်းၶႃႈလႆႈမီးတိုဝ်ႉတၢင်းႁူမ်ႈၸွမ်းၵူၼ်းၼုမ်ႇၼႂ်းမိူင်းဢႃႇသီႇယၼ်ႇ ၵူႈမိူင်းမိူင်း မႃးႁူမ်ႈၵၼ်ႁေ မီးမႃးဢုပ်ႇဢူဝ်းၵၼ် လွင်ႈဝႃႈၶဝ်တူင်ႉၼိုင်ႁဵတ်းသၢင်ႈသင်ယူႇ။ တိုဝ်ႉတၢင်းဢၼ်ၼႆႉၼႆႉ ႁဝ်းၶႃႈယုမ်ႇယမ်ဝႃႈ ပေႃးႁဝ်းမိူဝ်းၼႃႈမႃး ပေႃးႁဝ်းႁဵၼ်းယဝ်ႉ ႁဵၼ်းသုတ်းမႃးၼႆႉ ႁဝ်းၵေႃႈတေလႆႈမိူဝ်းဢွၼ်ႁူဝ်ၵူၼ်းၼုမ်ႇႁဝ်းဝႃႈ ပိူၼ်ႈႁဵတ်းသင်လၢႆလၢႆလႄႈ ႁဝ်းတေလႆႈမီးတိုဝ်ႉတၢင်း တေလႆႈႁဵတ်းသင် မိူဝ်းၼႃႈမႃးၼႆဢေႃႈ။ မၼ်းပဵၼ်တိုဝ်ႉတၢင်းလီ တၢင်းႁဝ်းတႄႉတႄႉၶႃႈ။ မႂ်ႇသုင်ၶႃႈ၊ ၸိုဝ်ႈၶႃႈတႄႉ ႁွင်ႉ ၸၢၼ်းလႅင်းၶမ်း။ ၶႃႈမႃးတီႈၵေႃႇတႆး မိူဝ်ႈပီ 2009 ၶႃႈ။ ၶႃႈ တေႃႈလဵဝ်တႄႉ ၶႃႈမႃးႁဵၼ်းဝႆႉတီႈ ၸၼ်ႉၸွမ်ၵဵင်းမႂ်ႇၶႃႈ။ ဢၼ်ၶႃႈလႆႈမႃးႁဵၼ်းတီႈ ၸၼ်ႉၸွမ်ၵဵင်းမႂ်ႇတႄႉ ဢမ်ႇၵႃးၵူၺ်း ၶႃႈလႆႈႁဵၼ်းၼႂ်းႁွင်ႈႁဵၼ်းၶႃႈ။ ၼွၵ်ႈသေႁွင်ႈႁဵၼ်း ၶႃႈလႆႈလဵပ်ႈႁဵၼ်းႁူႉလွင်ႈတူင်ႇၵူၼ်း ၸုမ်းဢၼ်ႁဵတ်းၵၢၼ်တူင်ႇၵူၼ်းၼႂ်းမိူင်း တွၼ်ႈတႃႇမိူင်းမၢၼ်ႈၼႆႉ တွၼ်ႈတႃႇမိူင်းမၢၼ်ႈမိူင်းတႆးၼႆႉ ၶဝ်ႁဵတ်းႁိုဝ်ႁဵတ်းၵၢၼ် လႄႈၵေႃႈ တၢင်းဝူၼ်ႉၶဝ်မီးၸိူင်ႉႁိုဝ်လၢႆလၢႆ ၸိူဝ်းၼႆႉ ၶဝ်လႆႈမႃးႁဵၼ်းႁူႉပႃးၶႃႈ။ ၼွၵ်ႈသေၼၼ်ႉဢမ်ႇၵႃး ၶဝ်လႆႈႁဵၼ်းႁူႉပႃးလွင်ႈ ပီႈၼွင်ႉၵူၼ်းတႆးဢၼ်မႃးယူႇမိူင်းၼႆႉ ၶဝ်ႁဵတ်းႁိုဝ်ႁဵတ်းယူႇ ႁဵတ်းႁိုဝ်ၵိၼ် ယဝ်ႉသမ်ႉ ၶဝ်သမ်ႉမီးတၢင်းဝူၼ်ႉႁၼ်ၼိူဝ် ၸိူဝ်ႉၶိူဝ်းၸိူင်ႉႁိုဝ် ၸိူဝ်းၼႆႉၶႃႈ။ ၸိူဝ်းၼႆႉၵေႃႈ ၶဝ်လႆႈႁဵၼ်းမႃး။ ဢၼ်ၼႆႉၼႆႉ ပဵၼ်တိုဝ်ႉတၢင်းဢၼ်လႆႈလူၺ်ႈၶဝ်မႃးႁဵၼ်းတီႈ ၸၼ်ႉၸွမ်ၵဵင်းမႂ်ႇၼႆႉၶႃႈ။ တေႃႈလဵဝ် ၶႃႈမႃးႁဵၼ်းဝႆႉ ၽၢႆႇပၢႆးၵၢၼ်ၵူၼ်း Social Science တီႈၸၼ်ႉၸွမ်ၵဵင်းမႂ်ႇၼႆႉၶႃႈ။ ပၢႆးဢၼ်ၼႆႉတႄႉ ပိူင်လူင်မၼ်း တွၼ်ႈတႃႇႁႂ်ႈပွင်ႇၸႂ် ၼႂ်းလွင်ႈတူင်ႇၵူၼ်း ႁႂ်ႈလူင်းလူင်းလႅင်းလႅင်း ပေႃးယဝ်ႉမႃးၵေႃႈ ပဵၼ်တႃႇႁႂ်ႈမီးလမ်းၵတ်ႉ တႃႇလႅၵ်ႈလၢႆႈတူင်ႇၵူၼ်း ႁႂ်ႈမၼ်းတိုၵ်ႉၶိုၼ်ႈယႂ်ႇမႂ်ႇသုင်မႃးၼႆလႄႈ ၶႃႈယုမ်ႇယမ်ဝႃႈ ပေႃးႁဵၼ်းယဝ်ႉတူဝ်ႈသေ ပွၵ်ႈၶိုၼ်းမိူင်းတႆးၼႆ တေၸၢင်ႈပူၵ်းပွင်ၵေႃႇသၢင်ႈ ၸိူဝ်ႉၶိူဝ်းတႆးလႆႈၼႆ ၶႃႈယုမ်ႇယမ်ၸိူင်ႉၼၼ်ၼႆၶႃႈ။ မႂ်ႇသုင်ၶႃႈ။ ၶႃႈ ဝီႇၼၢင်းသႅင်လႅင်း တေႃႈလဵဝ်ၼႆႉ ဝီႇၼၢင်းႁူင်းယူႇၶႃႈၼေႃႈ။ ၸိူင်ႉၼင်ႇပီႈၼွင်ႉၶဝ်လႆႈႁၼ်ၼၼ်ႉၶႃႈၼေႃႈ။ ၸၼ်ႉၸိူဝ်းၼႆႉၼႆႉ မီးၵဝ်ႈၸၼ်ႉၶႃႈၼေႃႈ။ ပဵၼ်ပပ်ႉလိၵ်ႈ တႃႇတေႁဵၼ်းယူႇၵေႃႈ ယူႇတီႈၼႆႈၶႃႈ မီးႁႅင်းၸႂ် တႃႇတေႁဵၼ်းလိၵ်ႈ ယဝ်ႉ တႃႇတေႁဵၼ်းႁူႉ လွင်ႈ ယွၼ်ႉပိူဝ်ႈဝႃႈ ပပ်ႉလိၵ်ႈၶိုဝ်း လွင်ႈၵမ်ႉထႅမ်ၶိုၼ်ႈၼႆႉ မၼ်းပဵၼ်ၶိုၼ်ႈ ၸႂ်ႈၶႃႈ။ လုၵ်ႈႁဵၼ်းႁဝ်းၶႃႈ ၵူႈၵေႃႉၵေႃႈ ဢမ်ႇဝႃႈ လဵပ်ႈႁဵၼ်းယဝ်ႉ ၽိုၵ်းသွၼ်ယဝ်ႉ တီႈၵၢင်လီၵေႃႈယဝ်ႉ တီႈတႃႈၵုင်ႈၵေႃႈယဝ်ႉ လႅၼ်မိူင်းၵႆၵေႃႈယဝ်ႉ ပေႃးၶဝ်ပွၵ်ႈမႃးၼၼ်ႉ ႁဝ်းၶႃႈယိူင်းဝႃႈ ႁႂ်ႈၶဝ်ၼႆႉပဵၼ်ၽူႈသၢင်ႈတူင်ႇၵူၼ်းတႆးၼႆ။ ပေႃးၼၼ် ၽူႈသၢင်ႈတူင်ႇၵူၼ်းတႆး ဢၼ်ႁဝ်းၶႃႈလၢတ်ႈဢွၵ်ႇၼႆႉ မၼ်းပဵၼ်ဢီႈသင်တႄႉတႄႉလႃႇၼႆၸိုင်ၼႆ ၼင်ႇႁိုဝ်တႆးႁဝ်းၶႃႈၼႆႉ တေမီးဢဵၼ်ႁႅင်းမႃးၼၼ်ႉၵူၺ်းၶႃႈ။ ပေႃးႁဝ်းသပ်းလႅင်းငၢႆႈငၢႆႈၵေႃႈ တေႁဵတ်းႁိုဝ်ႁႂ်ႈၶဝ်မီးဢဵၼ်ႁႅင်းမႃး။ လၢႆးမီးဢဵၼ်ႁႅင်းၼႆႉ မၼ်းမီးလၢႆမဵဝ်းယူႇၼႆၵေႃႈ ပိူင်လူင်တႄႉၵေႃႈ ႁႂ်ႈၵူၼ်းတႆးႁဝ်းၶႃႈ မေႃမႃးၽွမ်ႉႁူမ်ႈၵၼ် တွမ်ၵၼ်ႁေၵေႃႈ ႁူမ်ႈၵၼ်ၵႄႈလိတ်ႈလွင်ႈႁွင်ႈၶမ်ၼႆႉ ဢၼ်ၼႆႉပဵၼ်ဢဵၼ်ႁႅင်းၵူၼ်းမိူင်းဢၼ်ယႂ်ႇသေပိူၼ်ႈၼႆႉ ႁဝ်းၶႃႈယုမ်ႇၸိူင်ႉၼင်ႇၼၼ်။ ၵွပ်ႈပိူဝ်ႈၼၼ်လႄႈၼႆၸိုင်ၼႆႉ တေႁဵတ်းႁိုဝ်သၢင်ႈလႃႇ ပေႃးမႃးဝႃႈၵွၼ်ႇၼႆၵေႃႈ မိူဝ်ႈၵႆႈႁဝ်းၶႃႈလၢတ်ႈဝႃႈ သၢင်ႈလမ်းၵတ်ႉလႄႈတၢင်းႁူႉဢၼ်ဝႃႈၼၼ်ႉၸိုင် ႁႂ်ႈၶဝ်ၼမ်းဢဝ်လမ်းၵတ်ႉ တၢင်းႁူႉ ၵူႈလွင်ႈလွင်ႈၸိူဝ်းၼႆႉမႃးႁေၵေႃႈ ၼမ်းမႃး မႃးၸႂ်ႉၼႂ်းၵၢၼ်သၢင်ႈတၢင်းႁႅင်းၵူၼ်းမိူင်းတႆးႁဝ်းၶႃႈ။ ၵူၼ်းၵေႃႉဢၼ်တေပဵၼ်ၽူႈသၢင်ႈတူင်ႇၵူၼ်းၼႆႉသမ်ႉ တေပဵၼ်ၵူၼ်းမဵဝ်းၸိူင်ႉႁိုဝ်ၼႆၵေႃႈ လူဝ်ႇယဝ်ႉႁူင်းႁဵၼ်းၼွၵ်ႈမိူင်းမႃးတင်းမူတ်းမူတ်းၵူၺ်း ၸင်ႇတေပဵၼ်ၽူႈသၢင်ႈတူင်ႇၵူၼ်းလႆႈႁႃႉ။ ဢမ်ႇၸႂ်ႈၶႃႈ။ ၽူႈသၢင်ႈတူင်ႇၵူၼ်းႁဝ်းၶႃႈတႄႉ ၸၢင်ႈပဵၼ်လၢႆလၢႆသႅၼ်းၼေႃႈၶႃႈ၊ ၸၢင်ႈပဵၼ်လၢႆလၢႆမဵဝ်းယူႇ။ မိူဝ်ႈၵႆႈၶႃႈလၢတ်ႈဝႃႈ ပေႃးယဝ်ႉတီႈၵႃလိမႃးၼႆၵေႃႈ ၸၢင်ႈပဵၼ်လႆႈ ၵူၼ်းၸိူဝ်းဢၼ်မီးၽူႈလူင်ႉလႅၼ်ႇၽၢႆႇၵၢၼ်ႁႃၵိၼ်လဵင်ႉတွင်ႉ ပိုၼ်ႉထၢၼ်သေမဵဝ်းမဵဝ်းႁိုဝ်လႄႈသင်။ သင်ၸိူဝ်ႉဝႃႈ ယဝ်ႉမႃးတီႈတႃႈၵုင်ႈၼႆၵေႃႈ ၸၢင်ႈပဵၼ်ၽူႈၵတ်ႉၶႅၼ်ႇၽၢႆႇလွင်ႈလိၵ်ႈလွင်ႈလၢႆး လိူဝ်မႃးႁိုဝ်လႄႈသင်။ ၽူႈၸိူဝ်းဢၼ်ႁဵၼ်းတေႃႇလႅၼ်မိူင်းၵႆယဝ်ႉမႃးၼႆၵေႃႈ တေပဵၼ်ၽူႈဢၼ်ႁူႉပႃးဝႃႈ ဝၢၼ်ႈလႂ်မိူင်းလႂ် ဢၼ်ၶဝ်လႆႈၵႂႃႇသိုပ်ႇႁဵၼ်းၼၼ်ႉၼႆၸိုင် ၶဝ်သမ်ႉႁဵတ်းႁိုဝ်ပူၵ်းပွင်ဝၢၼ်ႈမိူင်းၶဝ်လႄႈ ပူၵ်းပွင်ၸိူဝ်ႉၶိူဝ်းၶဝ်ၼႆ ၶဝ်ၸၢင်ႈဢဝ်ၼမ်းဢဝ်တၢင်းႁူႉၸိူဝ်းၼႆႉတင်းမူတ်းမႃးႁေၵေႃႈ ၶိုၼ်းမႃးသၢင်ႈပၼ်တၢင်းႁႅင်းၵူၼ်းမိူင်း။ ႁဵတ်းသင်ၵေႃႈတႆးသမ်ႉဝႃႈ လူဝ်ႇလႆႈသၢင်ႈတၢင်းႁႅင်းၵူၼ်းမိူင်းယူႇတိၵ်းတိၵ်းလႃႇၼႆၸိုင်ၼႆ ၵွပ်ႈပိူဝ်ႈဝႃႈ ၵူၼ်းမိူင်းၼႆႉ ပဵၼ်ပိုၼ်ႉငဝ်ႈၶၢမ်ႇၵူႈမဵဝ်းမဵဝ်းဝႆႉ၊ ပဵၼ်ပိုၼ်ႉငဝ်ႈၶၢမ်ႇတီႇမူဝ်ႇၶရေႇသီႇ၊ ပဵၼ်ပိုၼ်ႉငဝ်ႈၶၢမ်ႇလွင်ႈဝၢၼ်ႈမိူင်းလူင်ၼႆႉ ၵၢၼ်ၸိူဝ်ႉၶိူဝ်းၵူႈမဵဝ်းမဵဝ်းၵေႃႈ မၼ်းယၢင်ႈၼိူဝ်ၵူၼ်းမိူင်းဝႆႉ။ ပေႃးၵူၼ်းမိူင်းၼႆႉလီၵူၺ်းၵွၼ်ႇ ၵၢၼ်မိူင်းၸင်ႇတေလီ၊ ပေႃးၵူၼ်းမိူင်းၼႆႉလီၵူၺ်းၵွၼ်ႇ ၵၢၼ်ၶိူဝ်းၵေႃႈၸင်ႇတေလီလႆႈလႄႈ ၸင်ႇဝႃႈ ႁဝ်းၶႃႈလႆႈယုမ်ႇယမ်ဝႃႈ တေလႆႈထႅမ်သၢင်ႈတၢင်းႁႅင်းၵူၼ်းမိူင်း ယူႇၸိူင်ႉၼၼ်ၼႃႇ။ ၵွပ်ႈပိူဝ်ႈၼၼ်လႄႈ ႁဝ်းၶႃႈလူဝ်ႇၵူၼ်း ၽူႈသၢင်ႈတူင်ႇၵူၼ်းတႆး ၼမ်လိူဝ်လၢႆတႄႉတႄႉ ၼိူဝ်ႁူဝ်ၶေႃႈၵူႈမဵဝ်းမဵဝ်း ၸႂ်ႉလႆႈၵူႈမဵဝ်းမဵဝ်း။ ဢမ်ႇၸႂ်ႈဝႃႈ တေလႆႈၵႂႃႇၵွမ်ၵွၵ်းယူႇၸွမ်းၵူၼ်းမိူင်းမဵဝ်းလဵဝ်ဝႆႉ ႁႂ်ႈတေပဵၼ်လႆႈၼႆၵေႃႈ ဢမ်ႇဝႃႈၵေႃႈ ၸၢင်ႈပဵၼ်လႆႈ ၵူၼ်းႁဵတ်းၵၢၼ်မၢၵ်ႈမီး ၸၢင်ႈပဵၼ်လႆႈမေႃသွၼ် ၸၢင်ႈပဵၼ်လႆႈမေႃယႃ ၸၢင်ႈပဵၼ်လႆႈ ၵူႈမဵဝ်းမဵဝ်းၵူႈသႅၼ်းသႅၼ်း။ မၼ်းၵေႃႈပဵၼ်ပုၼ်ႈၽွၼ်း ဢၼ်ၽႃႇၵိုၵ်းပႃးမႃးၸွမ်း ၵၢၼ်ၸိူဝ်ႉၶိူဝ်းမဵဝ်းၼိုင်ႈ ၵႂႃႇၵၢၼ်သၢင်ႈတၢင်းႁႅင်းၵူၼ်းမိူင်းဢၼ်ဝႃႈ ပွင်ႇဝႃႈတႄႉ ၼႃႈၵၢၼ်ၼႆႉၼႆၸိုင်ၼႆႉ မၼ်းလူဝ်ႇၶတ်းၸႂ်ႁူမ်ႈႁႂ်ႈၵူၼ်းမိူင်းၼႆႉ မႃးတွမ်ၵၼ်။ ပေႃးယဝ်ႉမႃးၵေႃႈ ႁူမ်ႈၵၼ်ၵႄႈလိတ်ႈလွင်ႈႁွင်ႈၶၢမ်ႇၸွမ်းၵၼ်။ ၵွပ်ႈၼၼ်ၵေႃႈ ပွင်ႇဝႃႈတႄႉၵေႃႈ ၵၢၼ်သၢင်ႈတၢင်းႁႅင်းဢၼ်ဝႃႈတႄႉ ပဵၼ်ၵၢၼ်သၢင်ႈတၢင်းႁႅင်း ဢမ်ႇၼၼ်ၵေႃႈ ၵၢၼ်သေႃႇယွင်ႈသေႃႇၵူၼ်းမိူင်း ႁႂ်ႈၶဝ်တိူဝ်းမီးလွင်ႈမၼ်ႈၸႂ်ၼိူဝ်တူဝ်ၸဝ်ႈၵဝ်ႇလႄႈ ၸုၵ်းၸၢင်ႈမၼ်ႈၼိူဝ်တူဝ်ၸဝ်ႈၵဝ်ႇႁေၵေႃႈ ႁႂ်ႈမေႃဢဝ်ပုၼ်ႈၽွၼ်းၶိုၼ်း ဢမ်ႇဝႃႈၼိူဝ်ၵၢၼ်မိူင်း ဢမ်ႇဝႃႈၼိူဝ်ၵၢၼ်ၸိူဝ်ႉၶိူဝ်း ဢမ်ႇဝႃႈၼိူဝ်ၵၢၼ်မၢၵ်ႈမီး ဢမ်ႇဝႃႈၼိူဝ်ၵၢၼ်ပၢႆးယုမ်ႇယမ်ၵူႈမဵဝ်းမဵဝ်း ၸိူဝ်းၼႆႉတင်းမူတ်းၼႆႉ ႁႂ်ႈဢဝ်သၢႆတႃၵၢၼ်ၸိူဝ်ႉၶိူဝ်းႁဝ်းၶႃႈ တူၺ်းႁေလႄႈ ထႅမ်သၢင်ႈၸိူဝ်ႉၶိူဝ်းၵႂႃႇၼႆႉ ပဵၼ်ၸိူင်ႉၼၼ်ၼႃႇ။ ပေႃးတေမႃးဝူၼ်ႉတူၺ်း လိၵ်ႉလိၵ်ႉလမ်ႇလမ်ႇၼႆႉ ၵွပ်ႈပိူဝ်ႈတႆးႁဝ်းၼႆႉ ၵွပ်ႈပိူဝ်ႈႁဝ်းၽၢႆႇပၢႆးပိင်ႇၺႃႇၼႆႉ ႁဝ်းလႆႈတူၵ်းလိုၼ်းပိူၼ်ႈတႄႉတႄႉ။ ဢၼ်ပိူၼ်ႈတူၵ်းလိုၼ်းသေႁဝ်းလႄႈ မိူၼ်ၸိူင်ႉႁဝ်းဝႃႈ ၶၢင်ၶဝ် ပီႈၼွင်ႉတဢၢင်းၶဝ်ၸိူဝ်းၼၼ်ႉလႄႈ ၶဝ်ပေႃးၶႂ်ႈၸႃႉႁဝ်းၵႂႃႇ ပေႃးလၢတ်ႈဢဝ်ၶေႃႈသိုဝ်ႈၼႆႉ ၵွပ်ႈပိူဝ်ႈတႆးႁဝ်းၼႆႉ မၼ်းမီးလွင်ႈသူၼ်ၸႂ်ၼိူဝ်ပၢႆးပိင်ႇၺႃႇ မိူဝ်ႈပိုၼ်းဝၼ်းလင်မႃးလႄႈ ႁၼ်ထိုင်မိူဝ်ႈလဵဝ်ၼႆႉ ပေႃးဝႃႈမေႃပၢႆးပိင်ႇၺႃႇ ႁဝ်းဢမ်ႇၵႂႃႇလႆႈ ဢမ်ႇၸုၵ်းယူႇလႆႈ ဢၼ်ဝႃႈၼၼ်ႉ ဢၼ်ထိုင်ၸိူင်ႉၼႆလႄႈ ၸင်ႇလႆႈသူင်ႇလုၵ်ႈလၢင်းႁဝ်းၵႂႃႇၼႂ်းၵေႃႇတႆးႁဝ်းၼႆႉ။ ပေႃးဢမ်ႇမီးပိင်ႇၺႃႇၼႆ တႃႇတေသိုပ်ႇႁဵတ်းၵူၼ်းပဵင်းပိူၼ်ႈၵႂႃႇၼႆႉ မၼ်းတေယၢဝ်းၼေႃႈ ႁၼ်ထိုင်ၸိူင်ႉၼႆ။ သင်ၶိုၼ်းထႅင်ႈ မိူဝ်ႈၵၢပ်ႈမိူဝ်ႈႁဝ်းၵူႈပွၵ်ႈၼၼ်ႉတႄႉ ဢမ်ႇမေႃပိင်ႇၺႃႇၼႆၵေႃႈ တိုၵ်ႉႁဵတ်းၵူၼ်းၵေႃႈ မၼ်းၵေႃႈတိုၵ်ႉယူႇၵႂႃႇၵိၼ်ၵႂႃႇလႆႈဝႃႈ။ ပေႃးဝႃႈတၢင်းၼႃႈၼႆႉ ၵေႃႈဢမ်ႇလႆႈယူႇၵႂႃႇ ဢမ်ႇမီးပိင်ႇၺႃႇႁႂ်ႈယူႇၵႂႃႇ မိူၼ်ၸိူင်ႉဢၼ်ၵူႈပွၵ်ႈမႃးႁဵတ်းၼႆလႄႈ မၼ်းဢမ်ႇမီးတၢင်းၶိုၼ်ႈယႂ်ႇႁႄႉ ၵေႃႈမၼ်းၵေႃႈ ဢမ်ႇၶိုတ်းပိူၼ်ႈလႆႈ ႁႅမ်ၵႃႈ လွင်ႈယူႇလွင်ႈသဝ်းၵေႃႈလီ လွင်ႈႁၢင်ႈၵေႃႈလီ မၼ်းလႆႈတူၵ်းတႅမ်ႇၼၼ်ႉၼႃႇဝႃႈ။ ႁၼ်ထိုင်ၸိူင်ႉၼၼ်ႁႄႉလႄႈ မိူဝ်ႈၶၢဝ်းယၢမ်းၶဝ်မီး ၶဝ်လူဝ်ႇၶိုၼ်ႈဢဝ်ပိင်ႇၺႃႇၼႆႉ ၶႂ်ႈပၼ်ၶဝ် မေႃပိင်ႇၺႃႇႁႂ်ႈမၼ်းၶိုတ်းပိူၼ်ႈ။ ၵွပ်ႈပိူဝ်ႈၼၼ်လႄႈ ၸင်ႇလႆႈၶတ်းၸႂ်ႁႂ်ႈသူင်ႇပၼ်ၶဝ် ၶတ်းၸႂ်ႁႂ်ႈပၼ်ႁႅင်းၶဝ် ႁႂ်ႈပေႃးမီးပိင်ႇၺႃႇၼေႃႈ။ ႁၼ်ထိုင်ၸိူင်ႉၼၼ်လႄႈ ၵွပ်ႈဝႃႈမၼ်းၵေႃႈလူဝ်ႇ မၼ်းၵေႃႈပဵၼ်လွင်ႈယႂ်ႇၼၼ်ႉၼေႃႈ။ ၵွပ်ႈပိူဝ်ႈၼၼ် ၸင်ႇလႆႈထုၵ်ႇလုၵ်ႈလၢင်း သွၼ်ပိင်ႇၺႃႇ။ ၶႂ်ႈႁႂ်ႈၶဝ်မေႃတၢင်းႁူႉတၢင်းႁၼ် ၶႂ်ႈမီး ၶႂ်ႈမေႃလိၵ်ႈမေႃလၢႆး ၶႂ်ႈမေႃလိၵ်ႈလၢႆးတႆးႁဝ်း လႄႈ ပွႆႇၵႂႃႇႁဵၼ်း။ ႁဵၼ်းလိၵ်ႈႁဵၼ်းလၢႆးၼႆႉ မၼ်းလွင်ႈယႂ်ႇတႄႉတႄႉၶႃႈဢေႃႈ။ ဢၼ်လူဝ်ႇဢၼ်ႁဝ်းတႃႇတေၶိုၼ်ႈယႂ်ႇၼၼ်ႉဝႃႈၼၼ်ႉ ယူႇၸွမ်းႁဝ်းၼႆႉ ပဵၼ်ၸဝ်ႈႁႆႈၸဝ်ႈၼႃးၶႃႈ။ ႁဵတ်းသင်လႄႈ ၵႂႃႇယူႇတီႈၵေႃတႆးဢၼ်ဝႃႈၼၼ်ႉၼႆ မၼ်းၶိုၼ်ႈသၢင်ႈၶိုၼ်ႈသုင်ဢၼ်ဝႃႈၼၼ်ႉ။ ထႅင်ႈလွင်ႈၼိုင်ႈ ႁဝ်းၶႃႈမၼ်းၵေႃႈ မီးဢၼ်ထွၵ်ႈဢၼ်ပၢမ်ႉႁင်းၸွမ်းလွၼ်ႉႁဝ်းၶႃႈ။ ၵႂႃႇယူႇတီႈၵေႃတႆးၼႆႉၼႆ ပိူၼ်ႈၸွႆႈမႃးမူတ်းၶႃႈယဝ်ႉ။ ႁဝ်းၶႃႈယိၼ်းလီယိၼ်းၸူမ်း တီႈဢၼ်ၸွႆႈထႅမ် လွင်ႈၶဝ်ႈလွင်ႈငိုၼ်းၵူႈၵေႃႉၶႃႈ။ မႂ်ႇသုင်ၶႃႈ။ ၵွပ်ႈပိူဝ်ႈၸိူဝ်ႉၶိူဝ်း ႁႂ်ႈပဵၼ်ၵၢၼ်ၸိူဝ်ႉၶိူဝ်းတႆးႁဝ်း ၵူႈၵေႃႉၵေႃႉ ဢွၼ်တၢင်းၼႆႉတႄႉ မိူဝ်ႈပူၼ်ႉမႃးၼႆႉတႄႉ ၵွပ်ႈပိူဝ်ႈႁဝ်းမီးၵေႃႉပွင်ႇလႅင်းတႃၸိူင်ႉၼၼ်ၼၼ်ႉၼေႃႈ မီးၵေႃႉလၢတ်ႈၼႄၸိူင်ႉၼၼ် ပေႃးဢမ်ႇလႆႈၵႂႃႇပႅတ်ႈ။ ၶိင်ႇၼႆႉယၢမ်းလဵဝ် ႁမ်ႉၵွပ်ႈပိူဝ်ႈဝႃႈ ပႃးၸႂ်ပႃးၶေႃး ၽၢႆႇၸိူဝ်ႉၶိူဝ်းတႆးႁဝ်းၼေႃႈ တႃႇလုၵ်ႈလၢၼ်လိၼ်မိူဝ်းၼႃႈၼၼ်ႉ တီႈသမ်ႉဝႃႈ ပၢၼ်ႁဝ်းၼႆႉ ဢမ်ႇၶိုတ်းလႆႈၼႆၵေႃႈ ပၢၼ်လုၵ်ႈပၢၼ်လၢၼ်ႁဝ်း ႁႂ်ႈၶိုတ်းၼေႃႈ။ ႁၵ်ႉၸိူဝ်ႉၶိူဝ်းႁေလႄႈ ပွႆႇၵႂႃႇ။ တႄႇမိူဝ်ႈလဵၵ်ႉတေႃႇယႂ်ႇမႃးၼႆႉ ဝၢၼ်ႈၼွင်ၼႃးပၢင်ႇႁဝ်းၼႆႉၵေႃႈဝႃႈ ပၢႆးပိင်ႇၺႃႇႁဝ်းၼႆႉ ဢမ်ႇၶိုတ်းၸၼ်ႉပိူၼ်ႈ။ လိူဝ်သေၼၼ်ႉ ပၢႆးၽုၵ်ႇသွမ်ႈၵေႃႈလႆႈဝႃႈ ဢမ်ႇၶိုတ်းၸၼ်ႉပိူၼ်ႈသေလႄႈ လႆႈတူၵ်းတႅမ်ႇၵႂႃႇတိၵ်းတိၵ်း။ ၵွပ်ႈၼႆလႄႈ ပၢၼ်လုၵ်ႈပၢၼ်လၢင်းႁဝ်း ၼင်ႇႁိုဝ်တေၶိုၼ်ႈၸၼ်ႉၶိုၼ်ႈသုင်မႃး ၼင်ႇႁိုဝ်မေႃမီးပၢႆးႁူႉပၢႆးႁၼ်မႃး ပၢႆးႁူႉပၢႆးႁၼ် လွင်ႈၽုၵ်ႇသွမ်ႈ လွင်ႈၼႃႈဝၢၼ်ႈတႃသူၼ်သေဢမ်ႇၵႃး လွင်ႈၵၢၼ်ၼႃႈဝၢၼ်ႈတႃမိူင်းဢၼ်ၼၼ်ႉ ႁႂ်ႈပေႃးၶိုတ်းပဵင်းၽဵင်ႇပဵင်းပိူၼ်ႈလႆႈၼၼ်ႉ ၸင်ႇဝႃႈလႆႈပွႆႇလုၵ်ႈပွႆႇလၢင်းၵႂႃႇ ႁႃလဵပ်ႈႁဵၼ်းပိင်ႇၺႃႇ မီးၸိူင်ႉၼႆ ယဝ်ႉ။ ၼႆၵေႃႈ ႁဝ်းတွင်းဝႃႈ သူင်ႇလုၵ်ႈႁဝ်းၶိုၼ်ႈၵႂႃႇၶိုၼ်ႈၵျွင်းၼႆႉ ႁႂ်ႈၶိုၼ်ႈသၢင်ႈၶိုၼ်ႈသုင် ၵွပ်ႈပိူဝ်ႈဝႃႈ ႁဝ်းၼႆႉ ႁဝ်းပဵၼ်ဢူႈ ၵေႃႉပဵၼ်ဢူႈပဵၼ်မႄႈၼႆႉ ႁဝ်းဢမ်ႇလႆႈသွၼ်လိၵ်ႈမႃး ဢမ်ႇလႆႈၶိုတ်းၵၢပ်ႈ မိူဝ်ႈလဵဝ်ၼႆႉ ပိူၼ်ႈၵေႃႈၵႂႃႇသွၼ်လိၵ်ႈႁဵၼ်း ႁဝ်းၵေႃႈၸႂ်ႉလုၵ်ႈႁဝ်းၵႂႃႇသွၼ်လိၵ်ႈ ႁႂ်ႈၶိုၼ်ႈသၢင်ႈၶိုၼ်ႈသုင် ႁႂ်ႈပေႃးလႆႈပိုတ်ႇတႃ ပိုတ်ႇၼႃႈပိုတ်ႇတႃ ၼႂ်းဝၢၼ်ႈႁဝ်း ၼႂ်းမိူင်းႁဝ်း ႁႂ်ႈၵမ်ႉထႅမ်ၸွႆႈၵၼ် ႁႂ်ႈပူၵ်းပွင် ႁႂ်ႈတႆးႁဝ်းၼႆႉ ၶိုၼ်ႈယႂ်ႇမႂ်ႇသုင် ၵႂႃႇဝၼ်းတႃႇမိူဝ်းၼႃႈ။ ပၢၼ်လုၵ်ႈပၢၼ်လၢင်းႁဝ်း ၼင်ႇႁိုဝ်တေဢမ်ႇမိူၼ်ၼင်ႇပၢၼ်ႁဝ်းတိုၵ်ႉယူႇၵျွင်း မိူဝ်ႈဢွၼ်တၢင်းၼၼ်ႉ တေႃႈလဵဝ် ၸင်ႇဝႃႈ ပွႆႇလုၵ်ႈယိင်းလုၵ်ႈၶႃႈၼႆႉၵႂႃႇၼႆႉ ႁဝ်းၶႃႈတေလႆႈဢွၵ်ႇႁူမ်ႈၵၼ်ႁဵတ်းဢဝ်ၵူၺ်း မၼ်းၸင်ႇတေၵိူတ်ႇပဵၼ်မႃး တႃႈမုင်ႁွၼ်ႇဢၼ်ၼႆႉၼႆႉ။ တႃႇတေၵိူတ်ႇပဵၼ်တႃႈမုင်ႁွၼ်ႇဢၼ်ၼႆႉၼႆႉ ၵွပ်ႈပိူဝ်ႈငဝ်ႈႁၢၵ်ႈမၼ်းယၢၼ်ၼိူဝ်ပၢႆးပိင်ႇၺႃႇဝႆႉလႄႈၼႆၸိုင်ၼႆႉ ပေႃႈမႄႈတႆးႁဝ်း ၵူႈၵေႃႉၵေႃႉလႄႈ ၵူၼ်းတႆးႁဝ်းၵူႈၵေႃႉၵေႃႉ လူဝ်ႇလႆႈပွင်ႇၸႂ်ဝႃႈ ပၢႆးပိင်ႇၺႃႇၼႆႉ ပဵၼ်ၵၢၼ်ၽင်တိုၼ်းလၢင်း ဢမ်ႇၸႂ်ႈပဵၼ်ၵၢၼ်လႆႈလၢႆ။ ၵွပ်ႈပိူဝ်ႈၼၼ်ၼႆ ႁဝ်းၶႃႈလူဝ်ႇႁတ်းၽင်တိုၼ်းလၢင်းၼိူဝ်ပၢႆးပိင်ႇၺႃႇ။ ပေႃးဝႃႈပၢႆးပိင်ႇၺႃႇႁဝ်း ထၢၼ်ႈသုင်တၢၼ်ႇႁိုဝ်ၵေႃႈ ၶိူဝ်းႁဝ်းၼႆႉ တေႁိူဝ်ႈပိူင်ႈသႂ်တၢၼ်ႇၼၼ်ႉလႄႈၼႆ ၶႂ်ႈသၢဝ်သူၼ်းဝႃႈ ပီႈၼွင်ႉတႆးႁဝ်းၵူႈၵေႃႉ ႁႂ်ႈမေႃၽင်တိုၼ်းလၢင်းၼိူဝ်ပၢႆးပိင်ႇၺႃႇ တွၼ်ႈတႃႇၸိူဝ်ႉၶိူဝ်းတႆးႁဝ်း ၼမ်ၼမ်ယႂ်ႇယႂ်ႇသေၵမ်းၶႃႈ။ ႁဝ်းတေမေႃလိၵ်ႈမေႃလၢႆး ႁဝ်းလဵင်ႉသူမႃး ပေႃးယႂ်ႇတၢၼ်ႇၼႆႉ သူၵေႃႈဢမ်ႇသွၼ်ၵေႃႈလႆႈဢႃႈၼႆ။ ပၢႆးဝူၼ်ႉၸိူင်ႉၼၼ် မၼ်းပဵၼ်ပၢႆးဝူၼ်ႉၵဝ်ႇၵဝ်ႇတႆးႁဝ်းၼၼ်ႉ လူဝ်ႇလႆႈဢဝ်ႁၢႆလၢႆ ႁႂ်ႈလုၵ်ႈလၢင်းႁဝ်းၼႆႉ ၵွပ်ႈပိူဝ်ႈႁဝ်းဢမ်ႇမေႃပိင်ႇၺႃႇလႄႈ ႁဝ်းၸင်ႇလႆႈတုၵ်ႉၶ ႁဵတ်းၵၢၼ်ၼႂ်းၾူၼ် ၼႂ်းလႅတ်ႇ လုၵ်ႈလၢင်းၵေႃႈပဵၼ်မႃးၸိူင်ႉၼၼ်လႄႈ ပၢၼ်ၶဝ်မႃးၼႆႉၵေႃႈ ဢမ်ႇပၼ်ပဵၼ်ၸိူင်ႉပၢၼ်ႁဝ်း ၼင်ႇႁိုဝ်ၶဝ်တၢင်းၶဝ်တေၼမ် တၢင်းႁၼ်ၶဝ်တေၵႂၢင်ႈၵႂႃႇၼၼ်ႉ တေပၼ်ဢဵၼ်ပၼ်ႁႅင်း သူင်ႇလုၵ်ႈလၢၼ်သူၸဝ်ႈ ၶဝ်ႈႁဵၼ်းတီႈၵေႃႇတႆးၼႆႉလႃႈ ၶႂ်ႈတိုၵ်းသူၼ်းမွၵ်ႇလၢတ်ႈတီႈပေႃႈမႄႈလုၵ်ႈၶဝ် လုၵ်ႈဢွၼ်ႇၶဝ် ဢၼ်တေမႃးမႂ်ႇၼႆႉ မီးၼင်ႇၼႆ။ ၶႃႈမီးလုၵ်ႈသွင်ၵေႃႉၶႃႈၼေႃႈ၊ လၢၼ်ၼႆႉသီႇၵေႃႉ တင်းမူတ်းမီးႁူၵ်းၵေႃႉၶႃႈ။ ဢၼ်ပဵၼ်လုၵ်ႈပဵၼ်လၢၼ်ၶႃႈ တေႃႈလဵဝ်ၼႆႉ လႆႈသူင်ႇဝႆႉၼႂ်းၵေႃႇတႆး မီးႁႃႈၵေႃႉၶႃႈ။ ဢၼ်လႂ်ၵေႃႉၼႆႉ တိုၵ်ႉၶိုၼ်ႈဝႆႉယူႇ 8 တၢၼ်ႇၶႃႈ ပီၼႆႉ ၵေႃႈဝၼ်းၼၼ်ႉလႄႈ ၵေႃႈလႆႈသူင်ႇ။ ၶႂ်ႈလၢတ်ႈၼႄ ဢၼ်ပဵၼ်ၸိူဝ်းဢၼ်ပႆႇႁူႉ ၵေႃႇတႆးပဵၼ်ၸိူင်ႉႁိုဝ်ၼႆၶႃႈ ၶႂ်ႈလၢတ်ႈၼႄဢိတ်းၼိုင်ႈၶႃႈၼႆႉ တၢင်းႁူႉၵေႃႈ ဢမ်ႇပေႃးမီး။ မၢင်မဵဝ်းၼႆႉ ႁဝ်းၶႂ်ႈသွၼ်လုၵ်ႈသွၼ်လၢၼ်ႁဝ်းယူႇသေတႃႉၵေႃႈ ဢမ်ႇမေႃလၢတ်ႈ ဢမ်ႇမေႃၶႆႈၶႃႈၼေႃႈ။ ၵွပ်ႈပိူဝ်ႈသင်ၼႆ ပိင်ႇၺႃႇႁဝ်းၵေႃႈ ဢမ်ႇတဵမ်ထူၼ်ႈ။ ၵွပ်ႈပိူဝ်ႈၼႆ ႁၼ်ထိုင်ဝႃႈ တီႈၵေႃႇတႆးၼႆႉ သွၼ်ပၼ်လွင်ႈၽိင်ႈငႄႈၵေႃႈလီ လွင်ႈပိုၼ်းႁဝ်းၵေႃႈလီ လွင်ႈဢၼ်ႁဝ်းဢမ်ႇႁူႉဢမ်ႇႁၼ်ၼႆႉ တၢင်တူဝ်ပေႃႈမႄႈႁေ သင်ႇသွၼ်လႆႈ လိူဝ်ႁေ ဢၼ်ယူႇၸွမ်းပေႃႈမႄႈ တီႈႁိူၼ်းၼႆႉ ၶႃႈႁၼ်ထိုင်ၸိူင်ႉၼၼ်ၶႃႈ။ ၸင်ႇဝႃႈ လုၵ်ႈလၢင်းၶႃႈ ၶႃႈလႆႈသူင်ႇၵႂႃႇတီႈၵေႃႇတႆး မိူဝ်ႈတႄႇၸၢတ်ႈမၼ်းတႄႉ ၶႃႈသူင်ႇလုၵ်ႈယိင်းလူင်ၶႃႈ ၵႂႃႇဢမ်ႇတၢၼ်း ၶႃႈဝႃႈ ၵေႃႇတႆးၼႆႉ ပဵၼ်ၸိူင်ႉႁိုဝ်ၵေႃႈ ဢမ်ႇပႆႇႁူႉ။ ၵွပ်ႈပိူဝ်ႈၼၼ်လႄႈ ၶႃႈသူင်ႇလုၵ်ႈၶႃႈ လုၵ်ႈၵႂႃႇသွၼ်တူၺ်း မၼ်းပဵၼ်ႁိုဝ် လၢႆးသွၼ်ပဵၼ်ၸိူင်ႉႁိုဝ် ပေႃးလႆႈႁူႉၼႆ မိူၼ်ၸိူင်ႉဝႃႈ ၼွင်ႉမၼ်းမီးဢၼ်ထႅင်ႈႁႃႈၵေႃႉၼႆႉ ၵေႃႈၼႆၼေႃႈ ထုၵ်ႇလီသူင်ႇႁႃႉ မၼ်းပဵၼ်ၸိူင်ႉႁိုဝ် လုၵ်ႈၵႂႃႇႁဵၼ်းၼၼ်ႉတၢင်းၼႆ လႆႈသင်ႇလုၵ်ႈၵႂႃႇၸိူင်ႉၼၼ်။ ပေႃးလုၵ်ႈၵႂႃႇႁဵၼ်းယဝ်ႉ မွၵ်ႈ 1 ပီၼႆ ၶႃႈၶိုၼ်းထၢမ် လုၵ်ႈယိင်းလူင်ၶႃႈ ၶႃႈဝႃႈ လုၵ်ႈဢိူၺ်း ဢၼ်လုၵ်ႈၵႂႃႇသွၼ်ၵေႃႇတႆးၼႆႉ မၼ်းပဵၼ်ၸိူင်ႉႁိုဝ် လွင်ႈယူႇလွင်ႈၵိၼ် လွင်ႈသွၼ် ဢၼ်သွၼ်ပၼ်ၸိူဝ်းၼႆႉ မၼ်းပဵၼ်ၸိူင်ႉႁိုဝ်။ ၵွပ်ႈပိူဝ်ႈသင်ၼႆ ၼွင်ႉဢၼ်တၢင်းလင်ၼႆႉ မၼ်းမီးထႅင်ႈတင်းၼမ်ၶႃႈၼေႃႈ။ ၵွပ်ႈပိူဝ်ႈၼၼ်လႄႈ ၶႃႈၵေႃႈလႆႈၶိုၼ်းထၢမ်မၼ်း ၵမ်းၼႆႉ လုၵ်ႈၶႃႈၸင်ႇတွပ်ႇဝႃႈ ၼႆႉၼႆႉ ပေႃးပွႆႇမႃးတီႈၵေႃႇတႆးၼႆႉ မၼ်းသုမ်းႁၢင်ႈႁႄမဵဝ်းၼႆႉ ပဵၼ်ဢၼ်ၶိုၼ်ႈယႂ်ႇ ပဵၼ်ဢၼ်ၼမ်ႉယၢၼ်မၼ်းလၢႆလၢႆၼႆႉ။ ၵွပ်ႈပိူဝ်ႈၼၼ် ၼွင်ႉၶႃႈၸိူဝ်းၼႆႉၵေႃႈ သူင်ႇမႃးမိူင်းဝတ်ႉလႃႈၼႆႉ ၵွပ်ႈပိူဝ်ႈမၼ်း လၢတ်ႈၶႃႈမႃးၸိူင်ႉၼၼ်ၼႆႉ ၶႃႈႁၢမ်ႈယုမ်ႇလုၵ်ႈၶႃႈႁေ ယုမ်ႇဢၼ်တၢင်းၵေႃႇတႆးႁေ ၸင်ႇဝႃႈ လုၵ်ႈလၢၼ်ၶႃႈ မိူင်းဝတ်ႉၼႆႉ ၶႃႈတိုၵ်ႉတႅပ်းတတ်းၸႂ်ၶႃႈဝႃႈ ၶႃႈတေသူင်ႇၵႂႃႇတီႈၵေႃႇတႆးတင်းမူတ်းၼႆ။ ၵွပ်ႈပိူဝ်ႈၼႆလႄႈ ဢၼ်ပဵၼ်ပီႈၼွင်ႉၼေႃႈ တႆးၵေႃႉၵေႃႈလီ ၸႃႉဢမ်ႇႁူႉၵေႃႈလီ ဢၼ်လႆႈထွမ်ႇလႆႈငိၼ်းၵေႃႈလီ ပေႃးဝႃႈ မီးလုၵ်ႈမီးလၢၼ်ၼႆ ၵႂႃႇသူင်ႇဢဝ် ၶႃႈၵေႃႈယုမ်ႇယမ်ဝႃႈ မၼ်းၽိတ်းၼႆၶႃႈဝႃႈ။ ၵွပ်ႈပိူဝ်ႈၼႆ ပေႃးဝႃႈမီးၼႆၵေႃႈ ပႆႇသူင်ႇသေတႃႉၵေႃႈ ယႃႇၵႂႃႇလဵပ်ႈႁဵၼ်းဢွၼ်တၢင်းၶႃႈလႄႈ။ ပေႃးဝႃႈ လဵပ်ႈႁဵၼ်း သင်ထုၵ်ႇ မႅၼ်ႈယူႇ မႅၼ်ႈဢၼ်မိူၼ်ၸိူင်ႉ ၶႃႈတူဝ်ထူပ်းၶႃႈၼေႃႈ။ ပေႃးဝႃႈမႅၼ်ႈယူႇၸိူင်ႉၼႆၼႆတႄႉ ၶႃႈၶႂ်ႈတိုၵ်းသူၼ်းဝႃႈ ပွႆႇလုၵ်ႈပွႆႇလၢင်းၵၼ် ၵႂႃႇၵေႃႈဢမ်ႇၽိတ်းၼႆ မိူၼ်ၸိူင်ႉလုၵ်ႈၶႃႈဝႃႈမႃးၼၼ်ႉၵေႃႈၶႃႈဝႃႈ။ လုၵ်ႈပႃႈသူႇသၢၼ်ၼႆႉ ၵႂႃႇၼွၵ်ႈမၢၼ်ႈၼွၵ်ႈမိူင်း ႁိုဝ်ၵႂႃႇဢေႈ ႁိုဝ်ပႆဢေႈ မိူဝ်ႈၸႃႉမၼ်းပဵၼ်ႁိုဝ် ၵမ်းၼႆႉပဵၼ်ႁိုဝ် ၼႆထၢမ်ၸိူင်ႉၼႆမႃး ပႃႈၵေႃႈၸင်ႇလၢတ်ႈၼႄလွင်ႈတၢင်းမူၼ်ႇၼူၼ်းၶဝ်ၵႂႃႇ တႄႇမိူဝ်ႈပီ 1 ပီ 2 တေႃႇထိုင်ပီ 4 ပီ 5 ပီ 6 ယဝ်ႉမႃးၼႆႉၼႃႇ။ ၵမ်းၼႆႉ ပိူၼ်ႈၵေႃႈလႆႈႁူႉႁၼ်သဵၼ်ႈတၢင်း ပဵၼ်သဵၼ်ႈတၢင်းလီယဝ်ႉၼႃႇၼေႃႈ။ ႁဝ်းၵေႃႈၶႂ်ႈသူင်ႇလုၵ်ႈႁဝ်းၵႂႃႇ တေဝႃႈႁိုဝ်လႃႇၼေႃႈၼႆၵေႃႈ ပဵၼ်ၵူၼ်းမႃးထၢမ်ၵမ်ႈၼမ်ၼမ်မႃးၼေႃႈ ပႃႈၼႃႇ။ ပိူၼ်ႈမႃးထၢမ်ၵမ်ႈၼမ်ၼမ်မႃးၵေႃႈ ပႃႈႁမ်ႉဝႃႈႁိုဝ်လႃႇ။ မိူဝ်ႈမူၼ်ႇၼူၼ်းၶဝ်ၵႂႃႇၼၼ်ႉတႄႉ ဢမ်ႇဢွင်ႇၸၼ်ႉ 10 ၵေႃႈ ပိူၼ်ႈဢဝ်ယူႇ။ ၶိင်ႇၼႆႉတႄႉ ၶိုၼ်ႈပူၼ်ႉၸၼ်ႉ 10 ႁေ ထိုင်ၵႂႃႇပီ 1 ပီ 2 ၼႆႉၶႅၼ်းလီယဝ်ႉ ပႃႈဝႃႈၸိူင်ႉၼႆႁင်းၶဝ်ဢေႃႈ။ ၼင်ႇႁိုဝ်ပေႃးတေၵႂႃႇႁွတ်ႈၽႅဝ်ၼွၵ်ႈမိူင်းႁေ လႆႈမႁႃႇပွႆႉၼႆႉ တွၵ်ႇတႃႇပွႆႉလူင်းမႃးၼၼ်ႉ ႁႂ်ႈပေႃးမႃးလႆႈပဵၼ်ပူၵ်းပွင်ၼႂ်းဝၢၼ်ႈၼႂ်းဢိူင်ႇမိူင်းတႆးႁဝ်းၼၼ်ႉ ၵွပ်ႈၸိူင်ႉၼၼ်လႄႈ ၸွင်ႇဝႃႈ ၽႂ်ၵေႃႈ ၸဝ်ႈႁႆႈၸဝ်ႈၼႃး ႁႂ်ႈပွင်ႇၸႂ်သေ ဢၼ်မီးလုၵ်ႈမီးလၢၼ်ၼၼ်ႉ ႁႂ်ႈသူင်ႇဢဝ်ၼႂ်းၵေႃတႆးၼႆ ၶႃႈတိုၼ်းယူႇမႃးၸိူင်ႉၼၼ်။ ၵွပ်ႈသင်လႄႈ လုၵ်ႈၶႃႈၵေႃႈ ၵႂႃႇယဝ်ႉၼႃႇ ႁၼ်ယဝ်ႉၼႃႇ မႃးပူၵ်းပွင်လႄႈ တႄႉတႄႉဝႃႈဝႃႈ ၶႃႈၵေႃႈ မီးၸွၼ်ၸူမ်းတႄႉတႄႉ ယုၵ်ႉယွင်ႈၼႂ်းၵေႃတႆးႁဝ်းတႄႉတႄႉ။ ၶႃႈႁဝ်းၵေႃႈ ဢမ်ႇလႆႈၸွႆႈထႅမ်ႁင်းၵႃႈႁိုဝ်။ ၶႃႈၵေႃႈ ဢမ်ႇမီးလွင်ႈငိုၼ်းတွင်း တႃႇတေၸွႆႈထႅမ်လုၵ်ႈ ၸွႆႈထႅမ်လၢင်း ၸိူင်ႉၼႆၶႃႈယဝ်ႉၼေႃႈ။ ၵူၺ်းၵႃႈ ဢၼ်တႃႇတေၵႂႃႇပၼ်ၼွင်ႉပၼ်လင် ႁဝ်းဢမ်ႇမီးၶဝ်ႈ ႁဝ်းဢမ်ႇမီးငိုၼ်းၼႆ ဢမ်ႇလႆႈဝႃႈၼေႃႈ။ ၵူၺ်းၵႃႈ ပေႃးၶႂ်ႈၵႂႃႇၼႆ ႁဝ်းဝႃႈ ၼႂ်းၵေႃတႆး တေဢဝ်ပုၼ်ႈၽွၼ်းႁေ ၵူႈလွင်ႈၵူႈတၢင်း တႃႇတေလုၵ်ႈလၢင်းႁဝ်း ႁႂ်ႈပေႃးမေႃလိၵ်ႈ မေႃလၢႆးၽုၵ်ႇလၢႆးသွမ်ႈ မေႃလိၵ်ႈ တႃႇတေမႃးပူၵ်းပွင် ၼႂ်းဝၢၼ်ႈၼႂ်းဢိူင်ႇၼႂ်းမိူင်းႁဝ်းၼႆႉ ၵေႃတႆး တေဢဝ်ပုၼ်ႈၽွၼ်းႁေ သင်ႇသွၼ်ပၼ်ၵႂႃႇ တဵမ်လွင်ႈယူႇလွင်ႈၵိၼ် တဵမ်လွင်ႈလိၵ်ႈလွင်ႈလၢႆး ႁႂ်ႈပေႃးၶိုၼ်ႈသၢင်ႈၶိုၼ်ႈသုင်မႃးၼၼ်ႉၼႆ ႁဝ်းၶႃႈ ပေႃႈႁႆႈမႄႈၼႃးႁဝ်းၵေႃႈ ႁဝ်းမီးၸေႇတၼႃႇၸိူင်ႉႁဝ်း ပဵၼ်လႆႈၵႃႈႁိုဝ် ပဵၼ်လႆႈၶဝ်ႈၼႄႇ ပဵၼ်လႆႈၽၵ်းၼႄႇ ဢမ်ႇသင်ၵေႃႈ ထူဝ်ႇၼဝ်ႈၼႄႇ ဢမ်ႇၼၼ်ၵေႃႈ ၽၵ်းသူမ်ႈၼႄႇ မၢၵ်ႇၶဝ်ႈတဝ်ႈၼမ်ႉ မၼ်းဢွၵ်ႇၼႂ်းႁႆႈၼႂ်းၼႃး ႁဝ်းၶႂ်ႈၸွႆႈထႅမ် ၼႂ်းၵေႃတႆးၸိူင်ႉႁိုဝ်ၼႆၵေႃႈၼေႃႈ ၵေႃတႆးႁဝ်းၵေႃႈ တေႁပ်ႉၶၢမ်ႇၼႄႇ တႃႇတေလဵင်ႉတွင်ႉလဵင်ႉၸႂ်ၶဝ်ၵၼ် ၸူဝ်ႈတိုၵ်းသွၼ်လိၵ်ႈၼၼ်ႉၼႄႇ တိုၵ်းသူၼ်း ပေႃႈႁႆႈမႄႈၼႃးႁဝ်း ပေႃးဝႃႈမီးလုၵ်ႈမီးလၢၼ်သေဢမ်ႇၵႃး မီးလွင်ႈၵိၼ်လွင်ႈငၢၼ်းၼႆၵေႃႈ သူင်ႇပၼ်ၼႂ်းၵေႃတႆးႁဝ်းၼၼ်ႉ လႆႈယူႇၶႃႈၼႄႇ ၶႃႈၼႃႇ ၸိူင်ႉၼၼ်ၶႃႈ။